ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ပိုၼ်းၸဝ်ႈထေႇရ ရေႇဝတ ပႃႇမႆႉသၸေႇ ႁေႃးဝႆႉမိူဝ်ႈလိူၼ် 8 တုတိယ လွင်ႈ 14 ၶမ်ႈ ပီပုတ်ႉထသႃႇသၼႃႇ 2564 ဝႃႇ ပီၶရိတ်ႉ ဝၼ်းၸၼ် တီႈ 17 လိူၼ်ဢေႃးၵၢတ်ႉ ပီ 2020 ႁေႃးဝႆႉတီႈဝတ်ႉဢၼတ်ႉတဝိပသ်သၼႃႇၵမ်ႇမထၢၼ်း ၵၢတ်ႇၵူႇ ဝဵင်းတူၼ်ႈတီး။ ၵွၼ်ႇတေၼင်ႈပတိပတ်ႉ ၵူႈၵမ်းၵမ်းၼႆႉ ၶႃႈႁဝ်းဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇၸႃႇမိ။ ၵႃႈတီႈ ၶၼ်ႇထႃႇႁႃႈပိူင် တီႈငႅပ်ႈၼႆႉ လူႇတၢၼ်းၸဝ်ႈဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇၸႃႇမိ။ ၵႃႈတီႈ ၶၼ်ႇထႃႇႁႃႈပိူင် တီႈငႅပ်ႈၼႆႉ လူႇတၢၼ်းၸဝ်ႈဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇၸႃႇမိ။ ၵႃႈတီႈ ၶၼ်ႇထႃႇႁႃႈပိူင် တီႈငႅပ်ႈၼႆႉ လူႇတၢၼ်းၸဝ်ႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈၵၼ်ႇတေႃး ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇ ၼႆၼူပ်ႉလူင်းတီႈပိုၼ်ႉ ယဝ်ႉၵေႃႈဝႃႈၸွမ်း။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတၢပ်ႈ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပသ်သၼႃႇ ၽႃႇဝၼႃႇ ႁၼ်ယွတ်ႈထမ်ႇမၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉတီႈ ယႃႇပေယွၼ်ႇယၢၼ်းပူၼ်ႉတီႈ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေၼၼ်ႉ ၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈ။ ဢွၼ်တၢင်းၼႆႉ ႁဝ်းဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပႆႇပွင်ႇၸႂ်ၼိူဝ်ဢၼတ်ႉတ တေၵေႃႈ တူၺ်းလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇ ဢွၵ်ႇတၢႆ ၶဝ်ႈပဵၼ် ဢွၵ်ႇလူႉ ပွင်းၵိူတ်ႇ ဝႅပ်ႈတၢႆၼႆႉ ႁႂ်ႈဢဝ်သၽေႃးသမႃႇတိတ်ႉထိ ၶဝ်ႈၵႂႃႇႁၼ်သၽေႃးတီႈမၼ်းပဵၼ်တႄႉ သမ်ႇမႃႇသင်ႇၵပ်ႉပ ဝူၼ်ႉႁၼ်သၽေႃးတီႈမၼ်းပဵၼ်တႄႉ ႁၼ်သၽေႃးဝႃႈ ၵူႈၸိူဝ်ႉၵူႈလွင်ႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ မၼ်းဢမ်ႇမီးဢၼ်လႂ် တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈတႄႉ ၸွင်ႇတေဝႃႈ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉ ၼႆဢေႃႈ။ သမ်ႇမႃႇတိတ်ႉထိ ၶဝ်ႈၵႂႃႇႁၼ်။ သမ်ႇမႃႇသင်ႇၵပ်ႉပ ၶဝ်ႈၵႂႃႇဝူၼ်ႉသွၵ်ႈႁႃ တီႈမၼ်းပဵၼ်ဢၼတ်ႉတ။ ၵေႃႉၼိုင်ႈသမ်ႉပဵၼ်ၵေႃႉဢၼ်ႁႃပၼ်၊ ၵေႃႉၼိုင်ႈသမ်ႉပဵၼ်ၵေႃႉဢၼ်ႁၼ်တႄႉ။ ၵေႃႉဢၼ်ႁႃပၼ်ၼႆႉ ပဵၼ်သမ်ႇမႃႇသင်ႇၵပ်ႉပ ပဵၼ်ၵေႃႉဢၼ်ၸီႉၼႄသဵၼ်ႈတၢင်းပၼ်ဝႃႈ မၼ်းဢမ်ႇၸႂ်ႈပဵၼ်ၶွင်မႂ်းၼၼ်ႉ၊ မၼ်းဢမ်ႇၸႂ်ႈပဵၼ်ၵဝ်ၵူၺ်းၼၼ်ႉ၊ မၼ်းဢမ်ႇၸႂ်ႈၵဝ်၊ မၼ်းပဵၼ်ဢၼတ်ႉတ။ ဢၼ်ၼၼ်ႉပဵၼ်သမ်ႇမႃႇသင်ႇၵပ်ႉပ ပၢႆးဝူၼ်ႉၼၼ်ႉ ႁွင်ႉဝႃႈ သမ်ႇမႃႇသင်ႇၵပ်ႉပ။ ပၢႆးဝႃႈႁၼ်မၢၼ်ႇမႅၼ်ႈၼၼ်ႉ သမ်ႇမႃႇတိတ်ႉထိၼႆႉ ႁၼ်တီႈဝႃႈမၼ်းပဵၼ်ဢၼတ်ႉတ ႁၼ်လႆႈပဵၼ်ပွၵ်ႈပဵၼ်ၵမ်း ႁၼ်တုၵ်ႉၶၼၼ်ႉလႄႈ ပေႃးတေဝႃႈတႄႉတႄႉ။ ပေႃးဝႃႈမၼ်းတေဢဝ်ဝႃႈမႃးပဵၼ်တူဝ်မၼ်းယဝ်ႉၼႆ ႁွင်ႉဝႃႈတိတ်ႉထိ တီႈမၼ်းၽုတ်းပွၵ်ႇၵိူတ်ႇၶိုၼ်ႈပဵၼ်မႃးၼႆႉ တိတ်ႉထိၵိူတ်ႇ တၢင်းႁၼ်ၼႆႉၵိူတ်ႇယဝ်ႉ။ ၵေႃႈၼႆ ပေႃးတၢင်းႁၼ်ၵိူတ်ႇမႃးယဝ်ႉၼႆ ၽၢႆႇဢထမ်ႇမႃႇၼၼ်ႉ ၽၢႆႇဢတ်ႉတၼၼ်ႉ မၼ်းတေတိုတ်ႉၸၼ်ၵႂႃႇတၢင်းမၼ်းဝႃႈ မၼ်းပဵၼ်တူဝ်မႂ်း ၸၢမ်ႇပူၺ်လီလီလႄႈ ၼႂ်းမိူဝ်ႈၵိူတ်ႇမႃးၼိုင်ႈၸၢတ်ႈ ၵေႃႈ တေမႃးႁဵတ်းသင် လွင်ႈတုၵ်ႉၶၶၢၼ်ၸႂ်။ ၵူၼ်းႁဝ်းပေႃးတၢႆယဝ်ႉၵေႃႈ ယဝ်ႉၵူၺ်းၼင်ႇၵဝ်ႇ၊ တၢႆၵူၼ်းၵေႃႈ ပဵၼ်ၵူၼ်းၵူၺ်းၼင်ႇၵဝ်ႇ၊ မဵဝ်းသတ်းၵေႃႈ တၢႆပဵၼ်သတ်းၵေႃႈ ပဵၼ်သတ်းယူႇတင်းၸၢတ်ႈၼၼ်ႉၼႃႇ။ ၵူၼ်းႁဝ်းၵေႃႈ ပေႃးပဵၼ်မဵဝ်းလႂ်ၵေႃႈ ပဵၼ်မဵဝ်းၼၼ်ႉယူႇတိၵ်းတိၵ်း ယႃႇပေၵူဝ်။ ၵိူတ်ႇမႃးၽဝၸၢတ်ႈလႂ်ပၢၼ်လႂ်ၵေႃႈ တေပဵၼ်ၼင်ႇၼႆယူႇၼင်ႇၵဝ်ႇ၊ ၸၢမ်ႇပူၺ် တၢင်းသိူဝ်းသႃႇၸႂ်တိၵ်းတိၵ်းလႄႈ ၼႆႉဢတ်ႉတ ပဵၼ်ၽၢႆႇဢတ်ႉတတိတ်ႉထိ တီႈမၼ်းပၼ်ႁႅင်း။ ၵွပ်ႈပိူဝ်ႈဝႃႈ ပေႃးမၼ်းၽုတ်းပွၵ်ႇၵိူတ်ႇၶိုၼ်ႈပဵၼ်မႃးယဝ်ႉၼႆ တိတ်ႉထိၼႆႉမၼ်းၵိူတ်ႇ တၢင်းႁၼ်ၼႆႉၵိူတ်ႇ။ ၵေႃႈလႄႈ ပေႃးတၢင်းႁၼ်ၵိူတ်ႇယဝ်ႉၼၼ်ႉ ၼင်ႇႁိုဝ်လႄႈ မၼ်းတေမီးဢၼ်သေႃႇသူၼ်းၼႆႉ မၼ်းတေ ပေႃးဝႃႈမၼ်းၵႂႃႇၶဝ်ႈၽၢႆႇၼႂ်းမိတ်ႉသႃႇတိတ်ႉထိ တၢင်းႁၼ်ၽိတ်းၼႆႉ မိူဝ်ႈမၼ်းႁၼ်ယူႇၼၼ်ႉ မၼ်းပႆႇႁၼ်ၽိတ်း ႁၼ်မၢၼ်ႇမႅၼ်ႈတိူဝ်ႉ။ ၵေႃႈလႄႈ ပေႃးမၼ်းတိုတ်ႉၸၼ်ၵႂႃႇဝႃႈ မၼ်းပဵၼ်တူဝ်မႂ်း မၼ်းပဵၼ်ၸႂ်မႂ်း မၼ်းပဵၼ်ၸဵပ်းမႂ်း ၶၼ်ႇထႃႇႁႃႈပိူင်ၼႆႉ ပဵၼ်ၶွင်မႂ်း ပဵၼ်ၶွင် ဢမ်ႇၸႂ်ႈၶွင်ၽႂ်။ မႂ်းၶႂ်ႈႁဵတ်းႁိုဝ် ၶႂ်ႈပျေႃႇ ၶႂ်ႈမူၼ်ႈ ၶႂ်ႈသိူဝ်းၸႂ်ၵေႃႈဢဝ် မိူၼ်ၼင်ႇၵၢင်ၸႂ် ၶႂ်ႈႁဵတ်း ၶႂ်ႈမူၼ်ႈ ၶႂ်ႈပျေႃႇလေႃႈၼႆ။ ဢၼ်ၼႆႉပွင်ႇဝႃႈ ဢတ်ႉတတိတ်ႉထိၼၼ်ႉ သေႃႇသူၼ်း ႁႂ်ႈႁဝ်းပဵၼ်လႅၵ်ႈလၢႆႈ ပၢႆးဝူၼ်ႉ ဝူၼ်ႉၽိတ်း ၼႆႉၵေႃႈ ၵိူတ်ႇၶိုၼ်ႈပဵၼ်တိတ်ႉထိ ယဝ်ႉၵေႃႈ ၵႂႃႇႁဵတ်းၵေႃႉမိတ်ႉသႃႇၵေႃႈ ပဵၼ်မိတ်ႉသႃႇတိတ်ႉထိ။ မိတ်ႉသႃႇတိတ်ႉထိၼၼ်ႉ ပဵၼ်ဢတ်ႉတ။ ပေႃးမိတ်ႉသႃႇတိတ်ႉထိၵိူတ်ႇယဝ်ႉၵေႃႈ မိတ်ႉသႃႇသင်ႇၵပ်ႉပၵေႃႈ ၵိူတ်ႇၸွမ်း။ တၢင်းႁၼ်ၽိတ်း တၢင်းဝူၼ်ႉၽိတ်းၵေႃႈ ပေႃးႁၼ်ၽိတ်းယဝ်ႉၵေႃႈ တိုၼ်းဝူၼ်ႉၽိတ်းၸွမ်းမၼ်းမႃး။ ၵေႃႈၼႆ ပေႃးႁၼ်မၢၼ်ႇမႅၼ်ႈၸိုဝ်ႈၸႂ်ႈယဝ်ႉၼႆ သမ်ႇမႃႇတိတ်ႉထိ ႁၼ်သၽေႃးၼႂ်းယုၵ်ႉထၢပ်ႈၼၢမ်ႇထၢပ်ႈ ႁၼ်သၽေႃးၼႂ်းၶၼ်ႇထႃႇႁႃႈပိူင်ၼၼ်ႉ ဢမ်ႇမီးဢၼ်လႂ် တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈတႄႉ။ ၵွပ်ႈပိူဝ်ႈဝႃႈ မၼ်းၵူႈၸိူဝ်ႉၵူႈလွင်ႈၼၼ်ႉ မၼ်းမီးၵၢၼ်လႅၵ်ႈလၢႆႈၶၢႆႉဢွၵ်ႇတိၵ်းတိၵ်း။ ၵွပ်ႈပိူဝ်ႈဝႃႈ တုၵ်ႉၶမၼ်းၽုတ်းပွၵ်ႇၵိူတ်ႇၶိုၼ်ႈမႃးၼႆၼၼ်ႉ ၽၢႆႇမိတ်ႉသႃႇတိတ်ႉထိၼၼ်ႉ မၼ်းသမ်ႉႁဵတ်းႁႂ်ႈႁဝ်းၵူဝ်။ ၽၢႆႇသမ်ႇမႃႇတိတ်ႉထိၼၼ်ႉၼႆ သမ်ႉႁဵတ်းႁႂ်ႈႁဝ်းဢမ်ႇၵူဝ်။ ၵွပ်ႈပိူဝ်ႈဝႃႈ တုၵ်ႉၶၼၼ်ႉၵေႃႈ ဢမ်ႇမၼ်ႈၵိုမ်းၼင်ႇၵဝ်ႇ။ ဢၼ်လႂ်တီႈမၼ်းၽုတ်းပွၵ်ႇၵိူတ်ႇၶိုၼ်ႈပဵၼ်မႃးၼႆၵေႃႈ မိူၼ်ၼင်ႇႁဝ်းဝႃႈ ၸုတ်ႇလွၵ်ႇၾႆးၶိုၼ်ႈတွင်ႉၾႃႉ ပေႃးဝႃႈယၢမ်းမၼ်းသုတ်းသဵင်ႈၵႂႃႇၼႆၵေႃႈ မၼ်းၵေႃႈသမ်ႉတူၵ်းၶိုၼ်းၵူၺ်းၼင်ႇၵဝ်ႇ။ မိူၼ်ၼင်ႇတႃဝၼ်းတီႈမၼ်းတဵင်ႈယူႇ ပေႃးထိုင်ၵၢင်ၶမ်ႈမႃးၼႆၵေႃႈ ၸၢႆႉတူၵ်းယူႇၵူၺ်းၼင်ႇၵဝ်ႇ။ ပၢႆးႁၼ်သမ်ႇမႃႇတိတ်ႉထိၼႆႉ ႁၼ်ၼင်ႇၼႆ။ သမ်ႇမႃႇသင်ႇၵပ်ႉပဝႃႈ ဝူၼ်ႉသမ်ႉဝႃႈ မၼ်းပဵၼ်ဢၼတ်ႉတၼႆ ၸွႆႈထႅမ်ႁႅင်းယူႇတၢင်းလင်ဝႃႈ မၼ်းဢမ်ႇၸႂ်ႈၶွင်မႂ်းတႄႉ ယႃႇပေတိတ်းၸပ်းၵပ်းၼႂ်းၵွင်ၵိလေႇသႃႇလူင်ၼႆႉ မၼ်းဢမ်ႇၸႂ်ႈၶွင်မႂ်း ယႃႇပေၸူမ်လွင်ႈယူႇတိၵ်းတိၵ်း။ ႁႃမိူဝ်ႈဢၼ်သုၶသိူဝ်းသႃႇၸႂ် တီႈဢၼ်မၼ်ႈၵိုမ်း တီႈဢၼ်ယူႇၼႂ်းထႃႇဝရ တီႈပဵၼ်ၼိပ်ႉပၢၼ်ႇ တီႈၵတ်းယဵၼ်ၼၼ်ႉ ပေႃးၵုမ်ႇၵႂႃႇၸူမ်လွင်ႈယူႇၼႂ်းဝတ်ႉတသင်ႇၶႃႇရ ဢမ်ႇယဝ်ႉဢမ်ႇသုတ်း ဢမ်ႇတူဝ်ႈႁဵဝ်ႈပွၵ်ႈ ပေႃးယင်းတိုၵ်ႉႁၼ်ၽိတ်းဝူၼ်ႉၽိတ်းယူႇ ပေႃးတေဝႃႈတႄႉတႄႉ ပေႃးႁဝ်းၸႅၵ်ႇၽႄမၼ်းၵႂၢင်ႈၵႂၢင်ႈၵႃႈ ပၢႆးႁၼ်ၼႆ ပၢႆးဝူၼ်ႉၼၼ်ႉ ပေႃးဝႃႈမၼ်းႁၼ်မၢၼ်ႇမႅၼ်ႈယဝ်ႉၼႆၵေႃႈ ပၢႆးဝူၼ်ႉၵေႃႈမၼ်းမၢၼ်ႇမႅၼ်ႈ၊ ပေႃးဝႃႈမၼ်းႁၼ်ၽိတ်းယဝ်ႉၼႆၵေႃႈ ပၢႆးဝူၼ်ႉမၼ်းၵေႃႈၽိတ်းၸွမ်း မၼ်းၵေႃႈပိူင်ႈၵၼ်ၼင်ႇၼႆ။ ၸွင်ႇတေဝႃႈ ႁႂ်ႈႁဝ်းႁၼ်သဵတ်ႈၸႃႇ တီႈမၼ်းၽုတ်းပွၵ်ႇၵိူတ်ႇၶိုၼ်ႈမႃး တၢင်းၼွၵ်ႈလႄႈသင် တၢင်းၼႂ်းလႄႈသင် ဢၼ်ႁွင်ႉဝႃႈ တုၵ်ႉၶသဵတ်ႈၸႃႇ ၵိူတ်ႇ ၵႄႇ ၸဵပ်း တၢႆ ပဵၼ်တုၵ်ႉၶသဵတ်ႈၸႃႇ ၼႂ်းတူဝ်တၢင်းၼွၵ်ႈ။ ဢၼ်တူဝ်တၢင်းၼႂ်းၼၼ်ႉၼႆႉ သၽေႃးၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လု တီႈမၼ်းၽုတ်းပွၵ်ႇၵိူတ်ႇၶိုၼ်ႈမႃးတီႈရုပ်ႈ တီႈမၼ်းၽုတ်းပွၵ်ႇၵိူတ်ႇၶိုၼ်ႈမႃးတီႈဝိၺ်ႇၺၢၼ်ႇ တီႈမၼ်းၽုတ်းပွၵ်ႇၵိူတ်ႇၶိုၼ်ႈမႃးတီႈဝေႇတၼႃႇ ႁွင်ႉဝႃႈတူဝ်ၸႂ်ၸဵပ်းၼၼ်ႉ မၼ်းၽုတ်းပွၵ်ႇၵိူတ်ႇၶိုၼ်ႈမႃးၵမ်းလႂ်လႂ်ၼႆၵေႃႈ ႁဵတ်းႁႂ်ႈႁဝ်းပဵၼ်တုၵ်ႉၶၶၢၼ်ၸႂ် ၸႂ်ဢမ်ႇလီ ၸႂ်ႁူၵ်ႉ ၸႂ်ႁၢႆႉ ၸႂ်ႁွၼ်ႉ ၸႂ်မႆႈ ၽုတ်းမႃးတီႈတူဝ်ၵေႃႈ ပႄႉတုၵ်ႉၶ၊ ၽုတ်းမႃးတီႈၸႂ်ၵေႃႈ ပႄႉတုၵ်ႉၶ၊ ၽုတ်းမႃးတီႈၸဵပ်းၼၼ်ႉၵေႃႈ ပႄႉတုၵ်ႉၶ။ ဢၼ်ၼႆႉ ပွင်ႇဝႃႈ ပေႃးႁဝ်းဢမ်ႇႁူႉႁၼ်လွင်ႈတုၵ်ႉၶၼႆၵေႃႈ ႁဝ်းၵေႃႈဢမ်ႇၶႂ်ႈပူၼ်ႉမၼ်း၊ ပေႃးႁဝ်းဢမ်ႇၶႂ်ႈပူၼ်ႉမၼ်းၼႆၵေႃႈ ႁဝ်းၵေႃႈဢမ်ႇၶႂ်ႈႁႃတၢင်းဢွၵ်ႇပူၼ်ႉမၼ်း၊ ႁဝ်းၵေႃႈတေလႆႈယူႇၸွမ်းမၼ်းၼႆလႄႈ ပဵၼ်ၶႃႈမၼ်းယူႇသေႇသေႇ။ မၼ်းၸႂ်ႉၵႂႃႇတၢင်းလႂ်ၵေႃႈ တေလႆႈၵႂႃႇ၊ ဢမ်ႇၶႂ်ႈၵႂႃႇၵေႃႈ တေလႆႈၵႂႃႇတိၵ်းတိၵ်းၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ မၼ်းပဵၼ်ၼင်ႇၼၼ်မႃးသေႇသေႇ၊ မိူဝ်ႈလင်ပူၼ်ႉမႃးၵေႃႈ ပဵၼ်ၸိူင်ႉၼၼ်မႃးယူႇသေႇသေႇ။ မိူၼ်ၼင်ႇႁဝ်းပဵၼ်ၵူၼ်းၶႃႈႁိူၼ်းပိူၼ်ႈ မိူၼ်ပဵၼ်ၵူၼ်းၸႂ်ႉပိူၼ်ႈၼၼ်ႉၼႃႇ၊ ပိူၼ်ႈတေၸႂ်ႉသင်ၵေႃႈ ႁဝ်းတေလႆႈႁဵတ်းယူႇတိၵ်းတိၵ်းဢႃႈ။ ဢမ်ႇတၼ်းၼႆ တိုၼ်းဢမ်ႇဝႃႈလႆႈ၊ တိုၼ်းတေလႆႈႁဵတ်းပၼ်ပိူၼ်ႈ။ မၼ်းမိူၼ်ၼင်ႇၼၼ်ၼင်ႇၵဝ်ႇ။ ၽၢႆႇမိတ်ႉသႃႇတိတ်ႉထိလႄႈ ၽၢႆႇမိတ်ႉသႃႇသင်ၵပ်ႉပၼၼ်ႉ တၢင်းႁၼ်ၽိတ်း တၢင်းဝူၼ်ႉၽိတ်းၼၼ်ႉ၊ ဢၼ်ႁၼ်ၽိတ်း ဝူၼ်ႉၽိတ်းၼၼ်ႉ ႁဵတ်းႁႂ်ႈႁဝ်းပၼ်ႇတူင်ႇ ႁႃမိူဝ်ႈသုတ်းသဵင်ႈသင်ႇသႃႇရႃႇၼႆႉ ယိုၼ်းယၢဝ်းၼၢၼ်းၼႃႇ၊ ပူၼ်ႉမႃးဢမ်ႇႁူႉၵိုဝ်း ၽဝၸၢတ်ႈပၢၼ် တၢင်းလင်ပူၼ်ႉမႃးၼၼ်ႉ။ ဢၼႃႇၵၢတ်ႈတၢင်းၼႃႈၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ၊ ဢမ်ႇႁူႉမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈတိူၵ်ႈလႆႈ၊ မၼ်းတေၵႂႃႇတိူၵ်ႈတီႈလႂ်ၵေႃႈ ဢမ်ႇပႆႇႁူႉလႆႈ။ ပေႃးႁဝ်းယင်းတိုၵ်ႉၸွမ်း ဝႃႈတိုၵ်ႉပဵၼ်တူဝ်ၵဝ် ၸႂ်ၵဝ် ၸဵပ်းၵဝ်ယူႇၼၼ်ႉၵေႃႈ တေလႆႈၸွမ်းၼႂ်းဢတ်ႉတတိတ်ႉထိ၊ တေလႆႈၸွမ်းမိတ်ႉသႃႇတိတ်ႉထိ မိတ်ႉသႃႇသင်ၵပ်ႉပ၊ ၸွမ်းပေႃႈၸၢင်ႈမႄႈၸၢင်ႈႁဝ်း၊ ၸွမ်းပေႃႈလဵင်ႉမႄႈလဵင်ႉႁဝ်းၵႂႃႇတိၵ်းတိၵ်း။ မၼ်းတေတိုဝ်ႉထဝ်ႈၵႂႃႇဢႅဝ်ႇလႄႇ ၼႂ်းဢပႄႇသီႇၽုမ်ႇမိတိၵ်းတိၵ်းဢႃႈ။ ၼၼ်ႉၼႃႇ မၼ်းပဵၼ်ႁိူၼ်းၵဝ်ႇဝၢၼ်ႈၵဝ်ႇႁဝ်း၊ ပဵၼ်တီႈယူႇႁဝ်းတႄႉတႄႉ။ တေႃႇတႄႉ ႁိုင်ႁိုင်ၼၢၼ်းၼၢၼ်း ၼိုင်ႈပွၵ်ႈ ပိင်မီးၼိုင်ႈပွၵ်ႈၼႆၵေႃႈ ပိူၼ်ႈၵေႃႈႁႂ်ႈၵႂႃႇဢႅဝ်ႇၵႂႃႇလႄႇ ပီၼိုင်ႈပွၵ်ႈၼႆ ႁႂ်ႈလိုဝ်ႈႁႂ်ႈၵိုတ်း ပီၼိုင်ႈပွၵ်ႈႁႃႉသင်၊ ဢမ်ႇၸႂ်ႈၵေႃႈ ပီလႆႈသၢမ်ပွၵ်ႈႁႃႉသင်ၼႆ တေႃႇတႄႉ ပျေႃႇသိူဝ်းၸႂ် မိူဝ်ႈၶၢဝ်းယၢမ်းၼၼ်ႉ။ ဢၼ်တုၵ်ႉၶၼႆႉ ၼမ်လိူဝ်သေဢၼ်သုၶ။ ၼႆႉ ပေႃးမႃးဝူၼ်ႉထတ်းသၢင်တူၺ်းလီလီ တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းလဵဝ်ၼၼ်ႉ တုၵ်ႉၶၼႆႉၼမ်ႁႃႉ သုၶၼႆႉၼမ်ႁႃႉ၊ ဢၼ်ပျေႃႇၼႆႉၼမ်ႁႃႉ ဢၼ်တုၵ်ႉၶၼႆႉၼမ်ႁႃႉ။ ၼႆႉႁဝ်းၵေႃႈသမ်ႉဝူၼ်ႉထတ်းသၢင်တူၺ်း၊ ပေႃးဝူၼ်ႉတူၺ်းလီလီ တုၵ်ႉၶၼႆႉ မၼ်းၼမ်လိူဝ်သေ သုၶဢၼ်မူၼ်ႈပျေႃႇ။ သုၶဢၼ်မူၼ်ႈပျေႃႇၼၼ်ႉ မၼ်းမူၼ်ႈပျေႃႇတႄႉ မၼ်းႁိုင်ယူႇသေတႃႉၼႆၵေႃႈ မၼ်းၵေႃႈဝူၼ်ႉဝႃႈ မၼ်းဢိတ်းဢွၼ်ႇဝႆႉၼင်ႇၵဝ်ႇ။ တုၵ်ႉၶၼၼ်ႉ ပေႃးဝႃႈမၼ်းၼႃႇဢူၵ်းၼႃႇၸႂ်သေတႃႉ ပွၵ်ႈလဵဝ်ၼႆႉ မၼ်းဝူၼ်ႉၶိုၼ်းၵေႃႈ မၼ်းဢမ်ႇယဝ်ႉ။ ဢၢပ်ႈမိူၼ်ၼင်ႇ မၼ်းတေတုၵ်ႉၶပဵၼ်လိူၼ်ပဵၼ်ပီဢႃႈ။ ဢၼ်ၼၼ်ႉၼႃႇ မၼ်းပဵၼ်ၵွင်တုၵ်ႉၶ။ ဢိတ်းဢွၼ်ႇၼိုင်ႈၵူၺ်းၵေႃႈ ပေႃးမႃးဝူၼ်ႉၵေႃႈ မၼ်းၵေႃႈပဵၼ်ၽႆးယူႇတိၵ်းတိၵ်းၼၼ်ႉၼႃႇ။ မၼ်းမိူၼ်ၼင်ႇၶီႈဢႃႈ၊ မိူၼ်ၼင်ႇမႅင်းမူၼ်းတွမ်ၶီႈဢႃႈ။ မၼ်းမိူၼ်ၼင်ႇၼၼ်တိၵ်းတိၵ်းဢႃႈ။ ပေႃးမႃးဝူၼ်ႉၶၢဝ်းယၢမ်းလႂ်ၵေႃႈ ပဵၼ်တုၵ်ႉၶလွၼ်ႉလွၼ်ႉ။ တၢင်းတီႈႁဝ်းလႆႈပူၼ်ႉမႃး တၢင်းလင်ပူၼ်ႉမႃးၼၼ်ႉ လွင်ႈသင်သေဢမ်ႇဝႃႈ ပေႃးမႃးဝူၼ်ႉမိူဝ်ႈလႂ်ၵေႃႈ ပဵၼ်တုၵ်ႉၶမိူဝ်ႈၼၼ်ႉ။ မိူၼ်ၼင်ႇယၢပ်ႇထၢၼ်ႇၽႆးဝႆႉၼႂ်းမိုဝ်းႁဝ်း။ ၵူၺ်းၵႃႈ ဢႃႇဢေႇယသႃႇတြႃး ဢၼ်ဝႃႈၼၼ်ႉ တုၵ်ႉၶမၼ်းၽုတ်းပေႃႇၵိူတ်ႇၶိုၼ်ႈမႃး တၢၼ်ႇႁိုဝ်ၵေႃႈ ဢမ်ႇၵူဝ်။ သုၶမၼ်းၽုတ်းပေႃႇၵိူတ်ႇၶိုၼ်ႈမႃး ၵႃႈႁိုဝ်ၵေႃႈ ဢမ်ႇၸူမ်း။ ဢုပဵၵ်ႉၶႃႇမၼ်းၽုတ်းပေႃႇမႃး ၵႃႈႁိုဝ်ၵေႃႈ ဢမ်ႇၶၢၼ်ႉ။ ဢၼ်တီႈမိူၼ်ၼင်ႇမႅင်းမူၼ်းၼၼ်ႉ မၼ်းတိတ်းယူႇၼႂ်းၵႃႇမၵုင်ႇ။ မၼ်းၵေႃႈထၢင်ႇဝႃႈ ဢၼ်လွင်ႈႁဵတ်း လွင်ႈႁႃ လွင်ႈသၢင်ႈ လွင်ႈမီးတႂ်ႈမီးၼိူဝ် လွင်ႈတႄႇလွင်ႈသၢင်ႈ မီးလုၵ်ႈမီးလၢၼ် မီးသင်ၼမ်ၵႂႃႇ ၸိူဝ်းၼႆႉ။ ႁဝ်းဝႃႈ ၼိုင်ႈ ႁၢင်ႈၽၢင် ၽွင်းႁႅင်းၵူၼ်းယိင်းၵေႃႈမိူၼ်ၵၼ် ႁႅင်းၵူၼ်းၸၢႆးၵေႃႈမိူၼ်ၵၼ်။ ၼိုင်ႈ မီးႁၢင်ႈၽၢင်၊ သွင် မီးငိုၼ်းမီးၶမ်း၊ သၢမ် မီးလုၵ်ႈမီးလၢင်းၼမ်၊ သီႇ မီးပီႈမီးၼွင်ႉၼမ်။ ၼႂ်းသီႇပိူင်ၼႆႉ ၼႂ်းသီႇပိူင်ၼႆႉ သင်ဝႃႈၶႂ်ႈပဵၼ်ဢီႈသင်ၵေႃႈ ယဝ်ႉယႃႇ။ ပေႃးဝႃႈမၼ်းဢမ်ႇမီးတြႃးၼႆတႄႉၵေႃႈ ပေႃးတေႁႂ်ႈမၼ်းၸႅတ်ႈၸႅတ်ႈမၢၼ်ႇမၢၼ်ႇၼႆႉ မၼ်းတေလႆႈမီးယူႇႁႃႈပိူင်ဢႃႈ။ ၼိုင်ႈ ႁႅင်းၵူၼ်းၸၢႆးလႄႈမႄႈယိင်းၼၼ်ႉ ႁႅင်းႁၢင်ႈၽၢင်။ သွင် ပေႃးမီးႁၢင်ႈၽၢင်ယဝ်ႉၼႆ တေလႆႈမီးလုၵ်ႈလၢင်းၼမ် မီးငိုၼ်းၶမ်းၼမ်။ သွင် ပေႃးဝႃႈမီးငိုၼ်းၶမ်းၼမ်ယဝ်ႉ သၢမ်ၼႆ တေလႆႈမီးလုၵ်ႈလၢင်းၼမ်။ သီႇ ပေႃးမီးလုၵ်ႈလၢင်းၼမ်ယဝ်ႉၼႆ တေလႆႈမီးပီႈၼွင်ႉၸိူဝ်ႉၶိူဝ်းၼမ်။ ႁႃႈ ပေႃးမီးပီႈၼွင်ႉၸိူဝ်ႉၶိူဝ်းၼမ်ယဝ်ႉ တေလႆႈမီးထၢတ်ႈတြႃး။ ဢၼ်ၼႆႉ မၼ်းၸင်ႇလႆႈၵိုင်ႇတၢၼ်ႇဝႃႈ ပဵၼ်ၵူၼ်းၸၢႆး ပဵၼ်ၵူၼ်းယိင်း ၼႃႇ။ ၼႆႉ ပေႃးမၼ်းတဵမ်ထူၼ်ႈၼင်ႇၼႆ ပေႃးဝႃႈမၼ်းမီးထၢတ်ႈတြႃးၼႆ ၼိုင်ႈ ႁဝ်းဝႃႈ ပေႃးမီးႁၢင်ႈၽၢင်ၼႆၵေႃႈ မၼ်းၶႂ်ႈႁဵတ်းၽိတ်း ႁဵတ်းမိူင်း ႁဵတ်းမိူၵ်ႈ ႁဵတ်းလိူင်ႈၵေႃႈ ႁဵတ်းတိၵ်းၼၼ်ႉၼႃႇ။ ဢဝ်ႁၢင်ႈၽၢင်မၼ်းၼႆလႄႈ ယွၵ်ႇဢဝ်ၼၼ်ႉၼႃႇ။ ၵဝ်ႁၢင်ႈလီ ၵဝ်ႁၢင်ႈလီၼႃႇ ၵဝ်ၶႂ်ႈဢဝ်ၽႂ် ၶႂ်ႈယႃႉ ၶႂ်ႈၵဝ်းၽႂ်ၵေႃႈလႆႈ။ ပေႃးမၼ်းမီးထမ်းၼႆ မၼ်းႁဵတ်းလႆႈၵႂႃႇၵူႈၸိူဝ်ႉၵူႈလွင်ႈ ပေႃးမၼ်းမီးတြႃး။ ၵေႃႈၼႆ ပေႃးဝႃႈမီးႁၢင်ႈၽၢင်ၼႆ သမ်ႉမီးငိုၼ်းၶမ်းၼႆၵေႃႈ ၼင်ႇၼၼ်ၼင်ႇၵဝ်ႇ။ ၵဝ်ၶႂ်ႈလႆႈသင် ပေႃးၵဝ်ဢမ်ႇလႆႈတႄႉ တိုၼ်းဢမ်ႇလႆႈ။ ပေႃးၵဝ်မီးငိုၼ်းတႄႉ ဢဝ်ငိုၼ်းၼႆႉလႆႈၸႂ်ႉၵႂႃႇၼၼ်ႉ ၼႆႉမၼ်းၵေႃႈၸၢင်ႈၽိတ်း။ ၵေႃႈၼႆ ပေႃးဝႃႈမီးငိုၼ်းၶမ်းယဝ်ႉၼႆ ၵေႃႉၼႆႉသမ်ႉမီးလုၵ်ႈလၢင်းၼမ်ၼႆႉ ႁဝ်းဢမ်ႇမီးငိုၼ်းမီးၶမ်း ၵူၺ်းၵႃႈႁဝ်းမီးလုၵ်ႈလၢင်းၼမ်ယူႇ ယွၼ်းၵေႃႉၼႆႉဢိတ်းၼိုင်ႈ ယွၼ်းၵေႃႉၼႃႈဢိတ်းၼိုင်ႈ ၵႂႃႇတၢင်းလႂ် ဢၼ်ႁဝ်းဝႃႈမီးလုၵ်ႈမီးလၢင်းၼမ် ဝၢၼ်ႈလႂ်မိူင်းလႂ်ၵေႃႈ ပဵၼ်ၵႃႈလုၵ်ႈလၢင်းႁဝ်းယူႇၼႆၵေႃႈ ၵႂႃႇတၢင်းလႂ်ၵေႃႈဢမ်ႇဢိုပ်း။ ၵေႃႉၼႆႉဢမ်ႇပၼ်ၵေႃႈ ၵႂႃႇၵေႃႉၼႆႉၵႃႈ၊ ၵေႃႉၼႆႉဢမ်ႇပၼ်ၵေႃႈ ၵႂႃႇၵေႃႉၼႆႉၵႃႈ၊ ၵေႃႉၼႆႉဢမ်ႇႁၵ်ႉၵေႃႈ ယူႇၸွမ်းၵေႃႉၼႆႉၵႃႈ။ ၵွပ်ႈပိူဝ်ႈဝႃႈ မၼ်းဢမ်ႇမီးထၢတ်ႈတြႃး မၼ်းၵေႃႈပိုင်ႈဢိင်လိူဝ်သေလုၵ်ႈလၢင်းၼမ်။ ၵမ်းၼႆႉ ပီႈၼွင်ႉၸိူဝ်ႉၶိူဝ်းၼမ် ၵႂႃႇတၢင်းလႂ်ဝၢၼ်ႈလႂ်မိူင်းလႂ် ၶႂ်ႈႁဵတ်းမိူၵ်ႈႁဵတ်းလိူင်ႇ ၶႂ်ႈႁဵတ်းသင်ၵေႃႈယဝ်ႉယႃႇ လွင်ႈၵႃႉလွင်ႈၶၢႆ လွင်ႈသင်ၵေႃႈယဝ်ႉယႃႇ တီႈဢၼ်မၼ်းတေၵပ်းသိုပ်ႇလူမ်လူမ်ငၢႆႈငၢႆႈၼၼ်ႉ ၵွပ်ႈပိူဝ်ႈဝႃႈ မီးပီႈၼွင်ႉၸိူဝ်ႉၶိူဝ်းၼမ်ၼၼ်ႉၼႆ ပိူၼ်ႈၵေႃႈၵူဝ်ၼႃႇ။ ဢူဝ်ႈ ယူႇတီႈလႂ်ဝၢၼ်ႈလႂ်မိူင်းလႂ်ၵေႃႈ ပဵၼ်ပီႈၶဝ်ၼွင်ႉၶဝ် တဵမ်ပိၵ်ႉၵႂႃႇသဵင်ႈသဵင်ႈဢိူဝ်ႈ။ ၼႆႉ ပေႃးမၼ်းမီးထၢတ်ႈတြႃးၼႆၵေႃႈ မၼ်းၵေႃႈၸၢင်ႈႁဵတ်းႁႂ်ႈ ၸူမ်လွင်ႈယူႇၼႂ်းဢပႄႇသီႇၽုမ်ႇ မီးယူႇၼင်ႇၵဝ်ႇ။ ပေႃးဝႃႈမၼ်းမီးထၢတ်ႈတြႃးၼႆ သီႇပိူင်ၼႆႉ မီးၵေႃႈယင်းလႆႈ ပေႃးမီးထၢတ်ႈတြႃး။ သင်ဝႃႈမၼ်းတဵမ်ထူၼ်ႈတင်းႁႃႈတႄႉၵေႃႈ ႁႃလီဝႃႈမၼ်းမီး ၵႃႈပၢၼ်ၽွင်းယၢမ်းလဵဝ်တႄႉ မၼ်းႁႃယၢပ်ႇ။ ပေႃးၵႃႈပၢၼ်ၽြႃးပဵၼ်ၸဝ်ႈႁဝ်း မိူၼ်ၼင်ႇ ဢုပႃႇသၵ ဢုပႃႇသိၵႃႇ မိူၼ်ၼင်ႇ ဢၼႃႇထပိၼ်ႇတိၵသထေးၶဝ်လႄႈသင် မိူၼ်ၼင်ႇ ၼၢင်းဝိသႃႇၶႃႇၶဝ်လႄႈသင် မိူၼ်ၼင်ႇ ဢုပႃႇသၵ ဢုပႃႇသိၵႃႇ တင်းၼမ်လႄႈသင် ဢၼ်တီႈမၼ်းဢွၵ်ႇၸိုဝ်ႈၸိုဝ်ႈသဵင်သဵင် ယႂ်ႇယႂ်ႇၼမ်ၼမ်တႄႉၵေႃႈ ဢၼႃႇထပိၼ်ႇတိၵသထေး ယဝ်ႉၵေႃႈ ၼၢင်းဝိသႃႇၶႃႇ ၵေႃႈပိူဝ်ႈဝႃႈ ပိူၼ်ႈပဵၼ်သေႃးတႃႇပၼ်ႇၵႂႃႇ ပဵၼ်တႃႇၼၵေႃႈ ပဵၼ်တႃႇၼဝိသုတ်ႉထိ တိုၼ်းမီးၸႂ်ႁိူင်ႈၵိူင်း ၼႂ်းပုတ်ႉထ တြႃး သင်ႇၶႃႇ။ ဢၼ်ၼၼ်ႉတႄႉၵေႃႈ လႆႈဝႃႈ ၼိုင်ႈ ႁၢင်ႈၽၢင်ၵေႃႈ တဵမ်ထူၼ်ႈ ၶဝ်ဝႃႈ မိူၼ်ၼင်ႇ ၼၢင်းဝိသႃႇၶႃႇ ၼိုင်ႈ မီးႁၢင်ႈၽၢင်ၵေႃႈ ႁၢင်ႈလီ မီးလုၵ်ႈယူႇပဵၼ် 20 ၵေႃႉ မီးလၢၼ်ယူႇ 200 ၵေႃႉ မီးလႅၼ်ယူႇ 2000 ၵေႃႉၼႆလႄႈ ၶဝ်ဝႃႈ ဢႃႇယုၼႆႉ ပေႃးမႃးတႅၵ်ႈၵၼ်ၼႆ ၼႃႈတႃၼႆႉ မိူၼ်ၵၼ်သဵင်ႈသဵင်ႈ ၵူၺ်းၵႃႈ ၵေႃႉလႂ်ပဵၼ်ၼၢင်းဝိသႃႇၶႃႇၼႆ ၽႂ်ဢမ်ႇႁူႉ။ ၼႃႈတႃၼႆႉ မိူၼ်ၵၼ်သဵင်ႈသဵင်ႈယူႇဢႃႈ။ တၢင်းၼုမ်ႇၼၼ်ႉ သဵၼ်ႈၶူၼ်ႁူဝ်ႁွၵ်ႇၼႆႉ ဢမ်ႇႁွၵ်ႇဝႃႈ လမ်ဝႆႉဝႃႈ ၵွပ်ႈပိူဝ်ႈဝႃႈ မီးလွင်ႈသူးတွင်းဝႆႉၼၼ်ႉၼင်ႇၵဝ်ႇ မီးပႃႇရမီႇ တီႈႁဵတ်းသၢင်ႈမႃးၼင်ႇၵဝ်ႇ။ လိူဝ်ၼႆႉ ၼိုင်ႈ ႁၢင်ႈၽၢင်ၵေႃႈ တဵမ်ထူၼ်ႈ၊ သွင်မႃးၼႆႉ ငိုၼ်းၶမ်းၵေႃႈ မီးၼမ် လူႇလူႇတၢၼ်းတၢၼ်း ၵႃႈႁိုဝ်ၵေႃႈ ဢမ်ႇမူတ်းဢမ်ႇသဵင်ႈ။ သၢမ်မႃးၼႆႉ မီးလုၵ်ႈမီးလၢင်းၵေႃႈ ၼမ်ၼႃႇ။ သီႇမႃးၼႆႉ လၢၼ်ဝႃႈ ပီႈၼွင်ႉၸိူဝ်းၼႆႉၵေႃႈ ၼမ်ၼႃႇ။ ဢႃႇယုဢသၢၵ်ႈသမ်ႉ ယိုၼ်းယၢဝ်း ဢႃႇယု 120 ပီသဵင်ႈသဵင်ႈ။ ၵမ်းၼႆႉ ႁႃႈမႃးသမ်ႉ ပဵၼ်ၵူၼ်းလႆႈတြႃး။ မၼ်းဢမ်ႇၸႂ်ႈဝႃႈ မီးတြႃးၵူၺ်းၵႃႈ လႆႈတြႃးယဝ်ႉ၊ မၼ်းဢမ်ႇၸႂ်ႈဝႃႈ ႁူႉတြႃး လႆႈတြႃး မီးတြႃးတဵမ်တဵမ်ယဝ်ႉ။ ဢၼ်ၼႆႉၵေႃႈ လႆႈဝႃႈ မၼ်းတဵမ်ထူၼ်ႈၼၼ်ႉၼႃႇ။ ၵူၺ်းၵႃႈ ၵႃႈပၢၼ်ၽွင်းယၢမ်းလဵဝ်ၼႆႉ ပေႃးဝႃႈ မၼ်းၶၢတ်ႇထမ်း ၶၢတ်ႇလွင်ႈယႃၸႂ်ၼႆႉ ႁွင်ႉဝႃႈ ၶၢတ်ႇဢုၵ်ႉၸႃႇတြႃးၼၼ်ႉၼႆတႄႉၵေႃႈ ၼႂ်းသီႇပိူင်ၼႆႉ ပႅတ်ႈလၢႆတင်းသဵင်ႈ။ ဢၼ်ၼႆႉ ပေႃးႁဝ်းတေဝႃႈ ၽၢႆႇဢတ်ႉတလႄႈ ၽၢႆႇဢၼတ်ႉတ ၽၢႆႇတိတ်ႉထိလႄႈ မိတ်ႉသႃႇတိတ်ႉထိၼၼ်ႉ တၢင်းႁၼ်ၼၼ်ႉ မၼ်း ပေႃးမိတ်ႉသႃႇၼႆႉ မၼ်းၸူၼ်းၵႂႃႇႁၼ်ၽိတ်း၊ သမ်ႇမႃႇၼႆႉ မၼ်းသမ်ႉၸူၼ်းၵႂႃႇႁၼ်မၢၼ်ႇမႅၼ်ႈ။ ၵွပ်ႈပိူဝ်ႈဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ မၼ်းဢမ်ႇမီးဢၼ်လႂ်။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ၼႆႉ ပဵၼ်ရုပ်ႈထၢတ်ႈ၊ ဢၼ်ႁူႉဢၼ်ၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ၼႆႉ ပဵၼ်ဝိၺ်ႇၺႃႇၼထၢတ်ႈ၊ ဢၼ်ႁပ်ႉဢဝ်ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ၼၼ်ႉ ပဵၼ်ဝေႇတၼႃႇထၢတ်ႈ၊ ဢၼ်ဝၢင်းတူဝ်ဝၢင်းၸႂ်ဝၢင်းၸဵပ်းလႆႈ ဢမ်ႇၸႂ်ႈတူဝ်ၵဝ်ၸႂ်ၵဝ်ၸဵပ်းၵႂႃႇၼၼ်ႉ ပဵၼ်ထမ်ႇမထၢတ်ႈ၊ ပဵၼ်ပိုၼ်ႉထၢၼ်ၶွင်ထမ်း။ ဢၼ်ၼႆႉ ပေႃးမီးယူႇၼႂ်းမၢၵ်ႇႁူဝ်ၸႂ် ယူႇတီႈလႂ်သေၵေႃႈယဝ်ႉယႃႇ၊ ႁဵတ်းႁဵတ်းယူႇယူႇသၢင်ႈသၢင်ႈ ယူႇတီႈႁေႃတီႈႁိူၼ်းယူႇၵေႃႈယဝ်ႉယႃႇ။ ပေႃးမၼ်းတုမ်ႉတိူဝ်ႉမႃးလွင်ႈတၢင်းၼွၵ်ႈ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃး လွင်ႈဢၼ်လေႃးၵထမ်ႇ တီႈမၼ်းၽုတ်းပေႃႇမႃးၵေႃႈ ႁဝ်းဢမ်ႇၵိုင်ႉၵၢင်ႉ။ ပိူၼ်ႈႁွင်ႉဝႃႈ တၢင်းတုၵ်ႉၶၶၢၼ်ၸႂ်ၽုတ်းပေႃႇမႃးၼႆၵေႃႈ တၢင်းတုၵ်ႉၶၶၢၼ်ၸႂ်ၽုတ်းပေႃႇမႃးၼႆၵေႃႈ ဢမ်ႇၵိုင်ႉၵၢင်ႉ ၶီၸႂ်။ ပေႃးဝႃႈ သုၶသိူဝ်းသႃႇၸႂ် ၽုတ်းပေႃႇမႃး ဢၼ်မူၼ်ႈမူၼ်ႈသိူဝ်းသိူဝ်း ၽုတ်းပေႃႇၵိူတ်ႇၶိုၼ်ႈမႃးၼႆၵေႃႈ ဢမ်ႇၵိုင်ႉၵၢင်ႉလီၸႂ်။ ၼႆႉ ပေႃးႁဝ်းမီးထၢတ်ႈတြႃးၼႆႉ ႁဝ်းတေဢမ်ႇၵိုင်ႉၵၢင်ႉ ႁဝ်းတေမီးသတိတြႃးတူၺ်းယူႇသေႇသေႇ။ ၸင်ႇလႆႈဝႃႈ ႁဝ်းဝူၼ်ႉတူၺ်းၼႂ်းၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ် ႁၼ်သၽေႃးတင်ႈတႄႇငဝ်ႈထိုင်ပၢႆ ဢၼ်တီႈဝႃႈ မၼ်းဢုပ်ႉပိူင်ႇလႆႈ ဢၼ်ဝႃႈၼၼ်ႉ ၵိူတ်ႇယဝ်ႉ ဢမ်ႇၶႂ်ႈၵိူတ်ႇၵေႃႈဢမ်ႇလႆႈ၊ ဢွၵ်ႇမႃးယဝ်ႉၼႆ ဢမ်ႇၶႂ်ႈဢွၵ်ႇၵေႃႈဢမ်ႇလႆႈ၊ ထဝ်ႈမႃးယဝ်ႉၼႆ ဢမ်ႇၶႂ်ႈထဝ်ႈၵေႃႈဢမ်ႇလႆႈ၊ ၸဵပ်းမႆႈၶႆႈၼၢဝ်မႃးယဝ်ႉ ဢမ်ႇၶႂ်ႈၸဵပ်းမႆႈၶႆႈၼၢဝ်ၵေႃႈဢမ်ႇလႆႈ၊ တေတၢႆယဝ်ႉၼႆ ဢမ်ႇၶႂ်ႈတၢႆၵေႃႈဢမ်ႇလႆႈ။ ဢၼ်ၼႆႉပွင်ႇဝႃႈ ဢမ်ႇမီးဢၼ်လႂ် တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈ တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းလဵဝ်ၼႆႉ။ ၸင်ႇလႆႈဝႃႈ ပေႃးႁဝ်းဢဝ်တႃၼိူဝ်ႉတူၺ်းၼႆၵေႃႈ ႁၼ်သၽေႃး တီႈဢၼ်မၼ်းၽုတ်းပေႃႇၵိူတ်ႇၵႄႇၸဵပ်းတၢႆယူႇယဝ်ႉ။ ယဝ်ႉၵေႃႈ ၼႆႁဝ်းသမ်ႉမႃးႁႂ်ႈမၼ်းသ သၢင်းလၢင်းၸႂ် ႁႂ်ႈမၼ်းႁၼ်ၸႅင်ႈၸႅင်ႈလႅင်းလႅင်းၼၼ်ႉ ဢၼ်မၼ်းႁၼ်ၽႂ်းႁၼ်ငၢႆႈလိူဝ်ပိူၼ်ႈၼၼ်ႉ လူမ်းထူၺ်ႈၸႂ်ၶဝ်ႈဢွၵ်ႇ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ ၼၼ်ႉပွင်ႇဝႃႈ ဢုပ်ႉပိူင်ႇလႆႈယူႇၼႄႇ။ ၸၢမ်းဢုပ်ႉပိူင်ႇၽွင်းငမ်းတူၺ်းလူး ဢၼ်တၢင်ႇၸိူဝ်ႉတၢင်ႇလွင်ႈ ပေႃးဝႃႈဢမ်ႇယုမ်ႇ ဝႃႈမၼ်းဢုပ်ႉပိူင်ႇလႆႈၼႆၵေႃႈ ၸၢမ်းဢုပ်ႉပိူင်ႇလူမ်းထူၺ်ႈၸႂ်တူၺ်းလူး။ ၶဝ်ႈယဝ်ႉၼႆ ယႃႇပေႁႂ်ႈဢွၵ်ႇတူၺ်းလူး၊ ဢွၵ်ႇယဝ်ႉၼႆ ယႃႇပေႁႂ်ႈၶဝ်ႈတူၺ်းလူး၊ ၸွင်ႇမၼ်းတေပဵၼ်လႆႈ။ ပေႃးဝႃႈမၼ်းပဵၼ်လႆႈၼၼ်ႉၵေႃႈ ပွင်ႇဝႃႈ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ။ ပေႃးဝႃႈသင်ဝႃႈ မၼ်းၶဝ်ႈယဝ်ႉၼႆ ပေႃးဢမ်ႇဢွၵ်ႇ တေလႆႈပဵၼ်ႁိုဝ်လႃႇ၊ ၵေႃႈတၢႆၼၼ်ႉၼႃႇ။ ပေႃးဝႃႈမၼ်းထူၺ်ႈၸႂ်ဢွၵ်ႇယဝ်ႉၼႆ သမ်ႉၶိုၼ်းၶဝ်ႈၶိုၼ်း သမ်ႉပဵၼ်ႁိုဝ် ၵေႃႈတၢႆၼၼ်ႉၼႃႇ။ ပွင်းယူႇၼၼ်ႉ တွင်ႉၼၼ်ႉ ပေႃးမၼ်းပွင်းယဝ်ႉ သမ်ႉဝႅပ်ႇလူး သမ်ႉပဵၼ်သင်ၼႆ ၵေႃႈတၢႆၼၼ်ႉၼႃႇ။ ပေႃးဝႅပ်ႇ ဢမ်ႇပွင်း သမ်ႉပဵၼ် ၵေႃႈတၢႆၼၼ်ႉၼႃႇ။ ပေႃးတၢႆယဝ်ႉ သမ်ႉတေၵႂႃႇလႂ် ၵေႃႈၵိူတ်ႇၼၼ်ႉၼႃႇ။ ၼႆႉ ၸင်ႇတေဝႃႈ လွင်ႈၵိူတ်ႇတၢႆၼႆႉ လွင်ႈၸႃႇတိ ၸရႃႇ ပျႃႇထိ မရၼ ဢၼ်ၼႆႉ မၼ်းပဵၼ်ၶွင် တီႈမၼ်းဢၼ်သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉယူႇ ၼႆႉႁွင်ႉဝႃႈပဵၼ်တုၵ်ႉၶသဵတ်ႈၸႃႇ။ ၵွပ်ႈပိူဝ်ႈဝႃႈ ၼႂ်းတၼ်ႇႁႃႇ တၼ်ႇႁႃႇ ၵႂၢမ်းယၢၵ်ႇၶႂ်ႈၶႂ်ႈပဵၼ် တိတ်းၸပ်းၵပ်းဝႆႉ မိူၼ်ၼင်ႇမႅင်းမူၼ်းတီႈတွမ်ၶီႈ မၼ်းၵေႃႈထၢင်ႇဝႃႈ ၶီႈၼႆႉႁွမ်တိတ်းယူႇၼႂ်းၵႃႇ ဢႃႇယုင်ႇၵႃႇမယုင်ႇ ၼႂ်းဢႃႇယုင်ႇၵႃႇမၵုၼ်းၼၼ်ႉ မၼ်းတိတ်းၸပ်းၵပ်းဝႆႉ မိူၼ်ၼင်ႇမႅင်းမူၼ်းႁၼ်ၶီႈယူႇဢႃႈ။ ယူႇလူမ်ယူႇ ၵိၼ်ယူႇ ၶႆႇယူႇ မူၼ်ႈမူၼ်ႈပျေႃႇပျေႃႇသိူဝ်းသိူဝ်းယူႇ ၵိၼ်ယဝ်ႉဢမ်ႇၵႃး ၵိၼ်တီႈၼၼ်ႈၵေႃႈ သမ်ႉၶီႈတီႈၼၼ်ႈထႅင်ႈ ပျေႃႇဝႃႈပျေႃႇ မူၼ်ႈဝႃႈမူၼ်ႈ ၼႃႇ မၼ်းမိူၼ်ၼင်ႇၼၼ်ၼင်ႇၵဝ်ႇ မိူၼ်ၼင်ႇမႅင်းမူၼ်း တွမ်ၶီႈယူႇဢႃႈ။ မၼ်းၵေႃႈထၢင်ႇဝႃႈ လွင်ႈဢၼ်လူဝ်ႇႁဵတ်း လူဝ်ႇႁႃ လူဝ်ႇသၢင်ႈ ဢမ်ႇယဝ်ႉ ဢမ်ႇသုတ်း ဢမ်ႇသဵင်ႈႁေပွၵ်ႈ ဢမ်ႇတၼ်းႁေပွၵ်ႈ ၶိင်ႇၶၢဝ်းယၢမ်းမိူဝ်ႈလႂ်ၵေႃႈ ဢမ်ႇတၼ်း ႁႃၶၢဝ်းယၢမ်းတၼ်းၼႆႉ ပေႃးဢမ်ႇမီးႁေပွၵ်ႈၼႆ လူဝ်ႇႁဵတ်းလူဝ်ႇႁႃ ဢမ်ႇႁဵတ်းၵေႃႈ ဢမ်ႇပဵၼ်လႆႈၼႆ။ ၶၢဝ်းယၢမ်းလႂ်ၵေႃႈ ယဝ်ႉယႃႇ မိူဝ်ႈတိုၵ်ႉၼုမ်ႇၵေႃႈ ယင်းတိုၵ်ႉၼုမ်ႇယူႇ ယင်းဢမ်ႇပႆႇထဝ်ႈတိူဝ်ႉ။ ၵၢၼ်တြႃးတႄႉ ပေႃးဢမ်ႇထဝ်ႈၼႆ ပိူၼ်ႈဢမ်ႇႁဵတ်း။ ပေႃးတႄႇၼႃႈႁေႃတေႃႇႁိူၼ်းၵႂႃႇၼႆ တိုၵ်ႉမီးလုၵ်ႈမီးလၢင်း လူဝ်ႇႁဵတ်းလဵင်ႉလုၵ်ႈလဵင်ႉလၢင်းယူႇ ဢမ်ႇပႆႇပဵၼ်တိူဝ်ႉ။ ၵမ်းၼႆႉ ပေႃးထဝ်ႈမႃးဢိတ်းၼိုင်ႈယဝ်ႉၼႆသမ်ႉ လူဝ်ႇတူၺ်းႁေႃတူၺ်းႁိူၼ်း ပၼ်ၵူၼ်းၵေႃႉၼႆႉၵူၼ်းၵေႃႉၼၼ်ႉ လူဝ်ႇတူၺ်းပၼ်လုၵ်ႈပၼ်လၢၼ် ပေႃးဢမ်ႇတူၺ်းပၼ်ၶဝ်ၵေႃႈ ၶဝ်ဢမ်ႇပၼ်ငိုၼ်းၼင်ႇၵဝ်ႇ။ ၵေႃႈသမ်ႉဝႃႈ ပေႃးထဝ်ႈမႃးၼႆၵေႃႈ သမ်ႉလူဝ်ႇလဵင်ႉလုၵ်ႈလဵင်ႉလၢၼ်လဵင်ႉလႅၼ် လူဝ်ႇပႂ်ႉႁေႃပႂ်ႉႁိူၼ်း မီးႁိူၼ်းၼမ်ၵေႃႈ တုၵ်ႉၶၼမ် မၼ်းတင်းလၢႆၵေႃႈ လူဝ်ႇပႂ်ႉ လူဝ်ႇပႂ်ႉပၼ်ၶဝ်။ မိူၼ်ၼင်ႇၵႃႈပၢၼ်ၽွင်းယၢမ်းလဵဝ် မၼ်းမိူၼ်ႁိုဝ် မၼ်းမိူၼ်ၼင်ႇ ၼႂ်းၵႂၢမ်းၽၼ် 16 ၶေႃႈ တီႈ ၶုၼ်ႁေႃၶမ်း ပသဵၼ်ႇတိ ၵုသလမၢင်းၽၼ်ၼၼ်ႉၼႃႇ ဝႃႈ လႆႈၼိမိတ်ႈဝႃႈ ဝူဝ်းမႄႈၵိၼ်ၼူမ်းလုၵ်ႈၼၼ်ႉၼႃႇ မၼ်းပဵၼ်ၵႃႈပၢၼ်ဢၼ်ၼၼ်ႉၼႃႇ။ ယဝ်ႉၵေႃႈ ၵႃႈပၢၼ်တူၼ်ႈမႆႉ တူၼ်ႈၼိုင်ႈသမ်ႉဢွၼ်ႇ သမ်ႉမီးမၢၵ်ႇၼမ်၊ တူၼ်ႈယႂ်ႇသမ်ႉမီးမၢၵ်ႇၼၼ်ႉၼႃႇ။ မၼ်းပဵၼ်ၵႃႈပၢၼ်မိူဝ်ႈလဵဝ် ပဵၼ်ၸိူင်ႉၼႆဢႃႈ။ မၼ်းပဵၼ်ၵႃႈပၢၼ်မၼ်းၼႃႇ။ ၼၼ်ႉၼႃႇ ပေႃးႁဝ်းဝႃႈၼုမ်ႇၵေႃႈ သမ်ႉဝႃႈၼုမ်ႇ၊ ပေႃးတိုၵ်ႉဝႃႈပဵၼ်ဝၢဝ်ႇပဵၼ်သၢဝ် တိုၵ်ႉဝႃႈပဵၼ်ဝၢဝ်ႇပဵၼ်သၢဝ်ယူႇ။ ပေႃးပဵၼ်ဝၢဝ်ႇပဵၼ်သၢဝ်ၼႆ ယင်းတိုၵ်ႉဝႃႈ ပဵၼ်ဝၢဝ်ႇပဵၼ်သၢဝ်၊ ပေႃးတႄႇၼႃႈႁိူၼ်းၵေႃႈ ယင်းတိုၵ်ႉဝႃႈတႄႇၼႃႈႁိူၼ်းယူႇ။ ပေႃးထဝ်ႈၵႄႇမႃး သမ်ႉလူဝ်ႇတူၺ်းလုၵ်ႈတူၺ်းလၢၼ် ဢမ်ႇပဵၼ်လႆႈ တေႁဵတ်းတြႃးၼႆႉ ၵႃႈႁိုဝ်ၵေႃႈ မၼ်းယဝ်ႉယူႇပွၵ်ႈ။ တၢင်းဢၢင်ႈ တၢင်းတီႈမိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပ တီႈဢၼ်မၼ်းတိုၼ်းပၼ်ႁႅင်းယူႇသေႇသေႇ ပေႃးၽုတ်းပေႃႇၶိုၼ်ႈမႃး ၸူဝ်ႈလဵတ်ႉမိုဝ်းဢွၼ်ႇၵမ်းလဵဝ်ၵေႃႈ လႅၼ်ႈမႃးၸူးၵမ်းလဵဝ် မိူဝ်းလူဝ်ႇသင် မိူၼ်ၼင်ႇပၢၼ်ႇ မိူၼ်ၼင်ႇထၼႃးၶၢၼ်းၼၼ်ႉၼႃႇ ၶႂ်ႈလႆႈသင်ၼႆ ပေႃးႁဝ်းၶဝ်ႈၵႂႃႇၼႂ်းပၢၼ်ႇ ပိူၼ်ႈမႃးႁပ်ႉတွၼ်ႈႁဝ်းၼၼ်ႉ တေၽၢၵ်ႇငိုၼ်းၼႃႇ တေထွၼ်ငိုၼ်းၼႃႇ မိူၼ်ၼင်ႇၼၼ်ၼႃႇ။ ႁဝ်းၵႂႃႇတီႈလႂ် တီႈသႅင်ႇလႂ် လၢၼ်ႉလႂ်သေဢမ်ႇဝႃႈ ပိူၼ်ႈႁပ်ႉတွၼ်ႈႁဝ်း မိူၼ်ၼင်ႇၼၼ်ၼႃႇ။ မၼ်းမိူၼ်ၼင်ႇမႅင်းမူၼ်း ႁၼ်ၶီႈၼၼ်ႉၼႃႇ။ ဢမ်ႇႁူႉဝႃႈမၼ်းပဵၼ်ၶွင်တူႇ ၶွင်ၼဝ်ႈ ၶွင်မဵၼ်၊ ဢမ်ႇႁူႉဝႃႈမၼ်းပဵၼ်ၶွင်ပႅတ်ႈၼႆ သမ်ႉၵႂႃႇၼူမ်ၵႂႃႇၵိၼ် ယဝ်ႉသမ်ႉၵႂႃႇၼူမ်ၵိၼ် သမ်ႉၶီႈသႂ်ႇထႅင်ႈ။ မၼ်းၵေႃႈမိူၼ်ၼင်ႇၼၼ် ဢတ်ႉတတိတ်ႉထိလႄႈ မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပၼၼ်ႉ။ ပေႃးဝႃႈ ဢႃႇယသႃႇတြႃးၼၼ်ႉလူးၼႆ မိူၼ်ၼင်ႇမႅင်းၽိုင်ႈဝႃႈ မႅင်းၽိုင်ႈလႄႈ မႅင်းပူႈဝႃႈ ၶဝ်ၵႂႃႇၸွမ်းတိတ်းယူႇၼႂ်းၵႃႈဢႃႇယုင်ႇၵမ်ႇမၵုင်ႇ။ ပေႃးဝႃႈႁဝ်းဝႃႈမႅင်းမူၼ်းမႄႈတႄႉၵေႃႈ မၼ်းႁဵတ်းႁႂ်ႈမၼ်းၶႆႇ ၵွပ်ႈပိူဝ်ႈဝႃႈမၼ်းမီးတူဝ်ပူႈတူဝ်မႄႈလႄႈ ဝိၼ်မႃးပဵၼ်ၽုင်ႉၽုင်ႉဢႃႈ တူဝ်လဵဝ်မၼ်းၵေႃႈဢမ်ႇမီးၼင်ႇၵဝ်ႇ။ မႃးၵွတ်ႇၵွတ်ႇၵဵဝ်ႈၵဵဝ်ႈၼႆယဝ်ႉၵေႃႈ လူၵ်ႈၶႆႇဢွၵ်ႇဢဝ်ၼႃႇ။ ၼႆႉမၼ်းမိူၼ်ၼင်ႇၵႃႇမၵုင်ႇ မၼ်းမိူၼ်ၼင်ႇမႅင်းမူၼ်းႁၼ်ၶီႈ မိူၼ်ၼင်ႇမႅင်းၽိုင်ႈမႅင်းၽူႈၼႆႉ ဝိၼ်ၵႂႃႇႁင်းၵွႆး လွတ်ႈလွတ်ႈလႅဝ်းလႅဝ်း။ တီႈလႂ်မၼ်းႁွမ် တီႈလႂ်မၼ်းပဵၼ်လွၵ်ႇ ပဵၼ်ဢၼ်ႁွမ် တီႈလႂ်မၼ်းပဵၼ်လွၵ်ႇမူဝ် ဝိၼ်ၵႂႃႇႁတ်းႁတ်းၵေႃႉလဵဝ် ၵႂႃႇၼူမ်ဢၢႆလွၵ်ႇမူဝ်ၼၼ်ႉ မိူၼ်ၼင်ႇၼၼ်။ ထၢတ်ႈတြႃးၼၼ်ႉ မၼ်းၵေႃႈပိူင်ႈၵၼ်ၼၼ်ႉ။ ပေႃးတေဢဝ်ဝႃႈတၢင်းၼႂ်းလေႃးၵုတ်ႉတရႃႇဝႃႈ ပေႃးတၢင်းၼွၵ်ႈတႄႉၵေႃႈ မၼ်းဢမ်ႇႁၼ်လူး။ မၼ်းၵေႃႈတေလႆႈဝႃႈပိူင်ၼိုင်ႈၼၼ်ႉၼႃႇ ပေႃးတေဢဝ်ဝႃႈတၢင်းၼွၵ်ႈတႄႉ ၸွင်ႇတေဝႃႈ လွင်ႈၵိူတ်ႇၵႄႇၸဵပ်းတၢႆၼၼ်ႉၼႆ မၼ်းၵေႃႈတေလႆႈဝႃႈ ႁဝ်းတေလႆႈႁဵၼ်းႁူႉတိၵ်းတိၵ်းၵၼ်ၼႃႇ တင်ႈတႄႇငဝ်ႈႁူဝ်ပိုင်းမၼ်းၼႆႉၵေႃႈ တေလႆႈႁူႉၸၵ်းဝႃႈ ဢၼ်ၵိူတ်ႇၵႄႇၸဵပ်းတၢႆၼၼ်ႉ ပဵၼ်တုၵ်ႉၶသဵတ်ႈၸႃႇ။ ၼႂ်းတီႈဢၼ်ႁဝ်းလႆႈထွမ်ႇလႆႈႁၼ်ယူႇၼၼ်ႉ မၼ်းပဵၼ်တုၵ်ႉၶသဵတ်ႈၸႃႇ။ ဢၼ်တီႈႁဝ်းႁၼ်တၢင်းၼႂ်းၼၼ်ႉ ပဵၼ်ပရမတ်ႉ ပရမတ်ႉ ပဵၼ်တုၵ်ႉၶသဵတ်ႈၸႃႇၼင်ႇၵဝ်ႇ တီႈဝႃႈမႃးမိူဝ်ႈၸဝ်ႉၼၼ်ႉ မၼ်းၵေႃႈတေလႆႈဝႃႈ ပဵၼ်ၸိူဝ်ႉပဵၼ်ၽၼ်းယူႇ ၵေႃႈႁဝ်းၵေႃႈဢဝ်ၶဝ်ႈသႂ်ႇၼႂ်းၸႂ်ဝႆႉ ပဵၼ်သတိတြႃးႁဝ်းသေသေ ၵူၼ်းႁဝ်းဝၼ်းၼိုင်ႈၸဝ်ႉၸဝ်ႉ ယႃႇပေမီးၵႂၢမ်းပမႃႇတလူင်လိုမ်း။ ပေႃးဝႃႈၼုမ်ႇၼႆၵေႃႈ မၼ်းတိုၼ်းတေမီးၵႄႇမီးထဝ်ႈ၊ ပေႃးဝႃႈယင်းတိုၵ်ႉယူႇလီယူႇၼႆၵေႃႈ မၼ်းတိုၼ်းတေမီးဝၼ်းၼိုင်ႈဝႃႈ တေဢမ်ႇယူႇလီမႃး။ ပေႃးဝႃႈယင်းတိုၵ်ႉယူႇယူႇၼႆ ဝၼ်းၼိုင်ႈမႃးၼႆ မၼ်းတိုၼ်းတေတၢႆ။ ပေႃးမၼ်းၸဵပ်းမႆႈၶႆႈၼၢဝ်မႃးၵေႃႈ မၼ်းတေဢမ်ႇပူၼ်ႉလႆႈတၢင်းတၢႆ။ ၸင်ႇလႆႈဝႃႈ ၵၢၼ်ၵိူတ်ႇၵႄႇထဝ်ႈၸဵပ်းတၢႆၼႆႉ မၼ်းပဵၼ်လွင်ႈသၽႃႇဝ တီႈလႆႈႁပ်ႉယူႇၵူႈၵေႃႉ တီႈလႆႈပဵၼ်ယူႇၵူႈၵေႃႉ မၼ်းဢမ်ႇမီးၽႂ်ပူၼ်ႉလႆႈ ဢမ်ႇမီးၽႂ်လွတ်ႈလႆႈ။ ဢၼ်ၼႆႉၵေႃႈ ပေႃးဢဝ်မႃးဝူၼ်ႉပဵၼ်လွင်ႈတြႃးၼႆၵေႃႈ မၼ်းၵေႃႈပဵၼ်သင်ႇဝေႇၵ မၼ်းတေပဵၼ်ၸိူဝ်ႉပဵၼ်ၽၼ်းယူႇပိူင်ၼိုင်ႈယူႇ။ ပိူၼ်ႈႁွင်ႉဝႃႈ သင်ႇဝေႇၵ ပၢႆးဢိမ်ႇၸၢၼ်ႈဝိူဝ်ႇၼၢႆႇ ၼႂ်းသင်ႇၶႃႇရၼၼ်ႉ မၼ်းၵေႃႈလူဝ်ႇလႆႈမီးယူႇၼင်ႇၵဝ်ႇ။ ပေႃးတေဢဝ်တႅၵ်ႈဝႃႈမႃးၼႆ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း ပဵၼ်ၶူးမေႃသွၼ် ယူႇသဝ်းတီႈဝတ်ႉၸေႇတဝုၼ်ႇၼၼ်ႉ တီႈမိူင်းသႃႇဝတ်ႉထီႇၼၼ်ႉ ၸင်ႇလႆႈဢဝ်လွင်ႈၸဝ်ႈထေႇရ ရေႇဝတ ၵေႃႉပဵၼ်လုၵ်ႈ ၵေႃႉပဵၼ်ၼွင်ႉပၢႆၶွင်ၸဝ်ႈသႃႇရိပုတ်ႉတရႃႇၼၼ်ႉ ဢၼ်ၼႆႉ လွင်ႈၸဝ်ႈရေႇဝတၼႆႉ ဢႃႇယု 7 ၶူပ်ႇဢေႃႈ။ ၵွပ်ႈပိူဝ်ႈသင်ၼႆ ၸဝ်ႈသႃႇရိပုတ်ႉတရႃႇၼႆႉ တင်းသဵင်ႈၼႆႉ ၶဝ်မီးပီႈၼွင်ႉၵၼ်ယူႇၸဵတ်းၵေႃႉၼၼ်ႉၼႃႇ ပႃးၸဝ်ႈသႃႇရိပုတ်ႉတရႃႇ မီးၸဵတ်းၵေႃႉၼႆႉ မီးၽႂ်ၵွႆးၵွႆးလႃႇၼႆ ၼွင်ႉယိင်းၵေႃႉထူၼ်ႈၼိုင်ႈၼႆႉ ၼၢင်းၸႃႇရႃႇ၊ ၵေႃႉထူၼ်ႈသွင် ၼၢင်းဢုပၸႃႇရႃႇ၊ ထူၼ်ႈသၢမ်ၼႆႉ ၼၢင်းသီႇသုပၸႃႇရႃႇ။ ဢၼ်ၼႆႉ ၼွင်ႉယိင်းမီးသၢမ်ၵေႃႉ။ ယဝ်ႉၵေႃႈ ၼွင်ႉၸၢႆးတင်းသွင်ၵေႃႉၼႆႉၶႃႈ ၸၢႆးၸုၼ်ႇတ ယဝ်ႉၵေႃႈ ၸၢႆးဢုပသေႇၼ။ ဢၼ်ၼႆႉ လႆႈဢဝ်ၶိုၼ်ႈ ၸဝ်ႈသႃႇရိပုတ်ႉတရႃႇၼၼ်ႉ ဢဝ်ၶိုၼ်ႈပဵၼ်သၢင်ႇပဵၼ်ၸၢင်းၼႆလႄႈ ၽိုၵ်းၵျၢင်ႉတြႃး ဢမ်ႇႁိုင်ၼၢၼ်းၵေႃႈ ပဵၼ်ရႁၢၼ်းတႃႇၵႂႃႇသဵင်ႈသဵင်ႈ။ ၵူၺ်းၵႃႈ သမ်ႉၵိုတ်းထႅင်ႈၵေႃႉလဵဝ် ၵေႃႉဢၼ်လိုၼ်းသုတ်း ပဵၼ်ၸဝ်ႈရေႇဝတၼႆႉ ပဵၼ်ၵေႃႉလဵၵ်ႉသုတ်း ဢႃႇယုတိုၵ်ႉလႆႈ 7 ၶူပ်ႇ။ ၵွပ်ႈပိူဝ်ႈဝႃႈ ၵမ်းၼႆႉ မႄႈသမ်ႉဝူၼ်ႉဝႃႈ ဢေႃႈ ငိုၼ်းၶမ်းၼႆႉ မီးပဵၼ် 80 လၢၼ်ႉ မၼ်းၵေႃႈသမ်ႉ ၽႃႈဝၢင်းပႅတ်ႈသဵင်ႈသဵင်ႈဢေႃႈ။ ၼွင်ႉမၼ်းၵူႈၵေႃႉၵေႃႈ မၼ်းသမ်ႉဢဝ်ၵႂႃႇၶိုၼ်ႈပဵၼ်သၢင်ႇပဵၼ်ၸၢင်းသဵင်ႈသဵင်ႈဢေႃႈ။ ၵမ်းၼႆႉ ၵိုတ်းထႅင်ႈၼွင်ႉပၢႆ သင်ဝႃႈၵဝ်ႁဵတ်းမင်ႇၵလႃႇသွင်ႇပၼ်မၼ်းတႄႉ မၼ်းတေဢမ်ႇႁတ်းဢဝ်ၵႂႃႇဝႃႈ ဝူၼ်ႉၼင်ႇၼၼ်။ ၵမ်းၼႆႉ ၸင်ႇလႆႈၶိုင်ၵၢင်ပွင်ဝႃႈ ပေႃးၸိူင်ႉၼၼ်ၵေႃႈ သွၵ်ႈႁႃၵူၼ်းတီႈဢၼ်မၼ်းပဵၼ် ဢုၵ်ႉၸႃႇငိုၼ်းၶမ်း တီႈမၼ်းတဵမ်ထူၼ်ႈမိူၼ်ၵၼ်ၼၼ်ႉ ပေႃးႁဵတ်းၸိူင်ႉၼၼ်ၼႆၵေႃႈ ဢုပ်ႇဢူဝ်းၵၼ်လႆႈယဝ်ႉၼႆၵေႃႈ ၸင်ႇလႆႈသူင်ႇလုၵ်ႈမၼ်းၶီႇလေႃႉၵႂႃႇ ၸၢႆးရေႇဝတၼၼ်ႉ သူင်ႇၵႂႃႇတၢင်းမိူင်းၼႆ ၵႂႃႇယွၼ်းၶေႃ ယဝ်ႉၵေႃႈ ပၼ်ပွႆးမင်ႇၵလႃႇၶဝ် ဢၼ်ၸႃႉပဵၼ်ပီႈပဵၼ်ၼွင်ႉၸိူဝ်းၼၼ်ႉ ၵေႃႈမင်ႇၵလႃႇပၼ် ဢႃႇယုတိုၵ်ႉ 7 ၶူပ်ႇဝႆႉၼႆႉ ၵွပ်ႈပိူဝ်ႈဝႃႈ ပေႃးဢဝ်ၼႆႉမတ်ႉဝႆႉၼႆၵေႃႈ မၼ်းတေဢမ်ႇၵႂႃႇဝူတ်ႇယဝ်ႉ တေဢမ်ႇၶိုၼ်ႈယဝ်ႉ ၵွပ်ႈပိူဝ်ႈဝႃႈ ၶဝ်တင်းသဵင်ႈၼၼ်ႉ တင်ႈတႄႇၼွင်ႉယိင်းသၢမ်ၵေႃႉဢေႃႈ တေႃႇၼင်ႇၸဝ်ႈဢုပတိသ ၸဝ်ႈသႃႇရိပုတ်ႉတရႃႇ ၵေႃႉပီႈဢေႃႈ ယဝ်ႉၵေႃႈ ၵေႃႉၼွင်ႉတင်းသွင်ၵေႃႉၵေႃႈ ၵႂႃႇၶိုၼ်ႈသၢင်ႇရႁၢၼ်းမူတ်းယဝ်ႉ။ ငိုၼ်းၶမ်းမီးၼမ်ပေႃးတၢၼ်ႇၼႆႉ ဢၼ်တႃႇတေသိုပ်ႇၸိူဝ်ႉသိုပ်ႇငိူၼ်ႈၵႂႃႇတၢင်းၼႃႈတႄႉ မၼ်းတေဢမ်ႇမီးၽႂ်သိုပ်ႇဝႃႈ မၼ်းၸင်ႇလႆႈၶိုင်ၵၢင် ၶိုင်ပွင်ၵၢၼ်ၼႆႉ လႆႈသူင်ႇၵႂႃႇ ၵႂႃႇႁဵတ်းမင်ႇၵလႃႇသွင်ႇ။ ပေႃးႁဵတ်းမင်ႇၵလႃႇသွင်ႇယဝ်ႉၼႆ ဢၼ်ၸႃႉပီႈၼွင်ႉၸိူဝ်ႉၶိူဝ်းတင်းလုၵ်ႈ ၼၢင်းယိင်းဢွၼ်ႇၼၼ်ႉ မႃးမတ်ႉလႆႈပၼ်မင်ႇၵလႃႇ။ ၼၢင်းဢိူၺ်း ႁိုဝ်ႁူႉထမ်းမိူၼ်ၼင်ႇၼၢႆးသူၼႃႈ၊ ႁိုဝ်ဢႃႇယုဢသၢၵ်ႈယိုၼ်းယၢဝ်းမိူၼ်ၼင်ႇၼၢႆးသူၼႃႈ။ ပေႃးဝႃႈလႆႈယိၼ်းၸိူင်ႉၼၼ်ယဝ်ႉၼႆၵေႃႈ ၸဝ်ႈရေႇဝတၼႆႉ ဝူၼ်ႉၶဝ်ႈမႃးၼႂ်းမၢၵ်ႇႁူဝ်ၸႂ်ၵမ်းလဵဝ်ဝႃႈ ထမ်းဢၼ်ဝႃႈၼႆႉပဵၼ်သင်၊ ၼၢႆးထဝ်ႈ ၼၢႆးၼႆႉ မၼ်းပဵၼ်ၽႂ်၊ ဢႃႇယု 120 သမ်ႉမီးၸိူင်ႉႁိုဝ်၊ ၼႃႈတႃမိူၼ်ၸိူင်ႉႁိုဝ်ၼႆ ထမ်းၼၼ်ႉပဵၼ်သင်လႃႇၼႆ မၼ်းသမ်ႉၶိုၼ်းထၢမ်။ ထမ်းၵေႃႈပွင်ႇဝႃႈ ဢႃႇယုဢသၢၵ်ႈသၢႆၸႂ် ယူႇယိုၼ်းၶၢဝ်းယၢမ်းမႃး မီးပၢႆးႁူႉ တင်ႈတႄႇလဵၵ်ႉထိုင်ယႂ်ႇ။ ႁဝ်းဝႃႈ ႁိုဝ်လႆႈထမ်းမိူၼ်ၼင်ႇမႄႈထဝ်ႈၼႃႇ။ ထမ်းၵေႃႈပဵၼ်တြႃးတီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃး လွင်ႈၵၢၼ်ၵိူတ်ႇၵႄႇၸဵပ်းတၢႆၼၼ်ႉၼႃႇ ႁူႉလွင်ႈမႃးသဵင်ႈသဵင်ႈ။ ႁဝ်းဝႃႈထမ်း ထမ်းထမ်ႇမတႃႇၼၼ်ႉၵေႃႈ ႁဝ်းဝႃႈ ယဝ်ႉၵေႃႈ ဢႃႇယုဢသၢၵ်ႈယိုၼ်းယၢဝ်းၼိုင်ႈလူး ယိုၼ်းယၢဝ်းမႃးလႆႈတေႃႇထိုင်ဢႃႇယု 120 ပီ မၼ်းၸင်ႇတေၶိုၼ်ႈထမ်ႈၼၼ်ႉၼႃႇ။ ၵူၼ်းထဝ်ႈဢၼ်တီႈဢႃႇယုဢသၢၵ်ႈ 120 ၼၼ်ႉၼႃႇ တူၺ်းလူး မီးၶဵဝ်ႈၵေႃႈၶဵဝ်ႈဝၢင်း မီးၶဵဝ်ႈ လင်ငေႃး ၶူၼ်ႁူဝ်ႁွၵ်ႇ ၼင်ၵေႃႈႁဵဝ်ႇ လုၵ်ႉယၢပ်ႇ ၼင်ယၢပ်ႇ ၶၢင်းဢိုဝ်ႉၶၢင်းဢႃႉ လင်ၶူတ်းငေႃးဝႆႉၼႃႇ ၼၼ်ႉၼႃႇ တီႈၵူၼ်းဢႃႇယုဢသၢၵ်ႈယၢဝ်း 120 ၼၼ်ႉ။ ပေႃးပဵၼ်ၸိူင်ႉၼႆ ၼၢင်းယိင်းဢွၼ်ႇၼႆႉလူး တေပဵၼ်ၼင်ႇၼႆယူႇႁႃႉ။ ဢၼ်ၼၢင်းယိင်းဢွၼ်ႇၼႆႉ တေပဵၼ်ယူႇ ပေႃးမၼ်းယင်းတိုၵ်ႉမီးတူဝ်လိပ်းယူႇတႄႉ ဢမ်ႇပႆႇတၢႆတႄႉၵေႃႈ ဝၼ်းၼိုင်ႈၸဝ်ႉၸဝ်ႉ မၼ်းတေထဝ်ႈၼင်ႇၼႆယူႇၼင်ႇၵဝ်ႇ။ ပေႃးပဵၼ်ၸိူင်ႉၼႆယဝ်ႉၵေႃႈ ၵိူတ်ႇသင်ႇဝေႇၵတြႃးမႃးၼႂ်းမၢၵ်ႇႁူဝ်ၸႂ်မၼ်းယူႇ။ ဢေႃႈ ပီႈဢၢႆႈၵဝ်ၵေႃႈ ၸိူင်ႉႁိုဝ်ၼႆၵေႃႈ မၼ်းၵေႃႈႁၼ်ယဝ်ႉဝႃႈ လွင်ႈၵိူတ်ႇၵႄႇၸဵပ်းတၢႆၼႆႉ မၼ်းပဵၼ်တုၵ်ႉၶၶၢၼ်ၸႂ်လူင်။ ၵွပ်ႈပိူဝ်ႈဝႃႈ မၼ်းၵႂႃႇႁႃလွင်ႈတြႃးထမ်း တီႈဢၼ်မၼ်းၵိူတ်ႇၵႄႇၸဵပ်းတၢႆၼႆႉ မၼ်းႁၼ်ယဝ်ႉၵေႃႈ မၼ်းၸင်ႇတေႁွင်ႉဢဝ်ပီႈၵဝ်ၵႂႃႇသဵင်ႈသဵင်ႈ။ ၸိူင်ႉႁိုဝ်ၵေႃႈ ၵဝ်တေယိူင်းၸူးလႄႈ ၵႂႃႇႁႃၸူးမၼ်း ႁဵတ်းၸိူင်ႉၼၼ်ၼႃႇ ၸဝ်ႈရေႇဝတ။ ပေႃးပဵၼ်ၸိူင်ႉၼၼ်ယဝ်ႉ ၶီႇလေႃႉမႃႉပွၵ်ႈမႃးယဝ်ႉၼႆ ပေႃးဝႃႈမႃး မွၵ်ႈၵမ်းၼိုင်ႈၼႆ သမ်ႉႁဵတ်းလူင်းၵႂႃႇ ၶဝ်ႈယုၵ်ႉယၢၵ်ႈ ႁဵတ်းမိူၼ်ၼင်ႇ ၵိၼ်ၶဝ်ႈမႃးမႂ်ႇမႂ်ႇလႄႈ တွင်ႉၵႂႃႇၼၼ်ႉၼႃႇ ၵႂႃႇထၢႆႇ။ ပေႃးႁဵတ်းၸိူင်ႉၼၼ်ၼႆ ၼိုင်ႈပွၵ်ႈၵေႃႈ ႁဵတ်းၸိူင်ႉၼၼ် ၵမ်းၵႂႃႇထႅင်ႈၵမ်း ႁႂ်ႈလူင်းၼႆ ၵႂႃႇတူၺ်းတီႈတူၺ်းတၢင်းၵႂႃႇဝႃႈ မၼ်းတေၵႂႃႇ လတ်းၶဝ်ႈၵႂႃႇၼႂ်းထိူၼ်ႇၼႂ်းပႃႇၼႆႉ တေၵႂႃႇတၢင်းလႂ်လီၼႆ။ ႁဵတ်းၸိူင်ႉၼၼ်ယူႇ သွင်ပွၵ်ႈ သၢမ်ပွၵ်ႈ သီႇပွၵ်ႈ ပိူၼ်ႈၵေႃႈ ၼၼ်ႉၼႃႇ ထၢင်ႇဝႃႈ မၼ်းၵေႃႈဢမ်ႇပၢႆႈၼင်ႇၵဝ်ႇၼႃႇ၊ ၶဝ်ၵေႃႈတိုၵ်ႉၶီႇလေႃႉၵၼ်မႃးယူႇလူး ၵူၼ်းၸႂ်ႉၶဝ်ၼၼ်ႉ ၵူၼ်းၸႂ်ႉႁိူၼ်းၶဝ်ၼၼ်ႉ။ ၵေႃႈၼႆ ပေႃးထိုင်ထူၼ်ႈႁႃႈၵေႃႈ သူပွၵ်ႈၵႂႃႇၵႂႃႇၼႆၵွၼ်ႇလူး၊ တွင်ႉၵေႃႈဢမ်ႇပေႃးၶႂ်ႈလီဢႃႈ၊ ၵမ်းၵဝ်ၵေႃႈမိူဝ်းၸွမ်းတၢင်းလင်။ ပေႃးပဵၼ်ၸိူင်ႉၼၼ်ယဝ်ႉၼႆၵေႃႈ မၼ်းၵေႃႈလၵ်ႉၶဝ်ႈထိူၼ်ႇၵႂႃႇ၊ ၶဝ်ၵေႃႈသမ်ႉထၢင်ႇဝႃႈမၼ်းတေပွၵ်ႈၼၼ်ႉၼႃႇ သမ်ႉပွၵ်ႈၶိုၼ်းၼႃႇ ပွၵ်ႈၶိုၼ်းႁိူၼ်း။ ပေႃးပဵၼ်ၸိူင်ႉၼၼ်ၵေႃႈ လႅၼ်ႈၶဝ်ႈၵႂႃႇႁႃၸူးသင်ႇၶႃႇ တီႈၸုမ်းတီႈႁိမ်းၼၼ်ႉ။ ၵွပ်ႈပိူဝ်ႈသင်ၼႆ ၸဝ်ႈသႃႇရိပုတ်ႉတရႃႇ ၸဝ်ႈဢုပတိသၼၼ်ႉ ယၢမ်ႈသင်ႇဝႆႉဝႃႈ သင်ဝႃႈၼွင်ႉၸၢႆးၵဝ်ၵေႃႉလဵၵ်ႉသုတ်းၼၼ်ႉ မၼ်းမႃးႁႃသူၼႆ သူဢဝ်ၶိုၼ်ႈပဵၼ်သၢင်ႇၵမ်းလဵဝ်၊ ပေႃးဝႃႈမၼ်းမႃးယွၼ်းပဵၼ်သၢင်ႇ ဢမ်ႇလူဝ်ႇထၢမ်ပေႃႈထၢမ်မႄႈသင်ဢႃႈ။ ၵွပ်ႈပိူဝ်ႈဝႃႈ မႄႈၵဝ်ၼႆႉ မၼ်းပဵၼ်ၵိူင်းတိတ်ႉထိ မၼ်းဢမ်ႇၸႂ်ႈပဵၼ်ပုတ်ႉထ။ ယုမ်ႇၵႂၢမ်းၵဝ် ၵဝ်ၼႆႉမိူၼ်ပေႃႈမၼ်းၼႃႇ မိူၼ်ပီႈဢၢႆႈၵေႃႈ မိူၼ်ပေႃႈမၼ်းၼႃႇ၊ သူဢဝ်ၼႅတ်ႈဝူတ်ႇပၼ်ၵမ်းလဵဝ်။ ပေႃးပဵၼ်ၸိူင်ႉၼၼ်ယဝ်ႉၼႆၵေႃႈ ၶဝ်ၵေႃႈ ၶဝ်ၵေႃႈႁၢႆ ဢေႃႈ ဢဝ်ၶႃႈပေႉဝူတ်ႇပၼ်ၽွင်ႈ ႁၢင်ႈၶိူင်ႈဢေႃႈ။ မိူဝ်ႈသမ်ႉပဵၼ်ၽႂ်လႃႇ ပဵၼ်လုၵ်ႈၶုၼ်ႁေႃၶမ်းမိူင်းလႂ်လႃႇ ပဵၼ်ၽႂ်လႃႇ တီႈၵိုင်ႉၵၢင်ႉဢဝ်ဝူတ်ႇတႄႉဢမ်ႇလႆႈ၊ ပေႃးဢမ်ႇယွၼ်းဢၼုၺၢတ်ႈပေႃႈမႄႈတႄႉဢမ်ႇလႆႈ၊ လႃႈလီႈမႃးဝူတ်ႇဢမ်ႇလႆႈ၊ ဢမ်ႇၸၢင်ႈဝူတ်ႇပၼ် ဢမ်ႇၸၢင်ႈၶိုၼ်ႈသၢင်ႇၶိုၼ်ႈၸၢင်းပၼ်ၼႆ ၸဝ်ႈဝုၼ်ၸၢင်းၶဝ်ၵေႃႈဝႃႈၸိူင်ႉၼၼ် ၼႂ်းၵျွင်းဝုၼ်ၸၢင်းၶဝ်။ ဢေႃႈ ၶႃႈၼႆႉပဵၼ် ၸွင်ႇသူႁူႉၸၵ်းႁိုဝ် ၸဝ်ႈသႃႇရိပုတ်ႉတရႃႇ။ ဢတိသူဝႃႈ ၸဝ်ႈသႃႇရိပုတ်ႉတရႃႇ ႁူႉၸၵ်းဢေႃႈ။ ပေႃးတေဝႃႈဢဝ်ၸိုဝ်ႈၵူၼ်းၼႆႉၵေႃႈ ဢုပတိသ ပေႃးဝႃႈဢုပတိသၼႆႉ သူတေဢမ်ႇႁူႉၸၵ်း။ ပေႃးဝႃႈၸဝ်ႈသႃႇရိပုတ်ႉတရႃႇတႄႉ သူတေႁူႉၸၵ်းဢေႃႈ။ ဢၼ်ၼႆႉၵဝ်ပဵၼ်ၼွင်ႉ ၶႃႈပဵၼ်ၼွင်ႉၸဝ်ႈသႃႇရိပုတ်ႉတရႃႇဢေႃႈ။ ဢၼ်ၼႆႉၶႃႈယိူင်းၸူးဝႆႉ ၶႂ်ႈမႃးဝူတ်ႇၼႂ်းသႃႇသၼႃႇဢေႃႈ။ ပေႃးဝႃႈၶဝ်လႆႈယိၼ်းၸိုဝ်ႈဝႃႈပဵၼ်ၼွင်ႉၸဝ်ႈသႃႇရိပုတ်ႉတရႃႇ ၵွပ်ႈပိူဝ်ႈဝႃႈ ၸဝ်ႈသႃႇရိပုတ်ႉတရႃႇၼႆႉ သင်ႇၵႂၢမ်းဝႆႉယဝ်ႉၼႃႇ။ ပေႃးသင်ႇၵႂၢမ်းဝႆႉယဝ်ႉၼႆၵေႃႈ တိူင်ႉၵၢင်ႉၼႆၵေႃႈ ၸိူင်ႉၼၼ်ၵေႃႈ ဢဝ်ဝူတ်ႇၵမ်းလဵဝ်ၼႆ ဢဝ်လွၼ်ႈၶူဝ်းယၢင်ႇၼႆၵေႃႈ ၶုတ်ႇႁူဝ်ပၼ်ၼႂ်းၵေႇသႃႇ လူမ်းႃႇ ၼၶႃႇ တၼ်ႇတႃႇ တၸူဝ်ႇၼၼ်ႉ လုၵ်ႇဢဵၼ် ၼင် ၼိူဝ်ႉ လိူတ်ႈ ၸိူဝ်းၼႆႉ။ ပေႃးဝႃႈၼႂ်းတူဝ်ႁဝ်းၼႆႉ မၼ်းမီးယူႇႁႃႈၵႅၼ်ႇၼႃႇ။ ၶူၼ်ၼႆႉ မိူၼ်ၼင်ႇ ၶူၼ်ႁူဝ် ၶူၼ်တူဝ် ၶူၼ်သပႃႉၶူၼ် လဵပ်ႉသပႃႉလဵပ်ႉ ၼင်သပႃႉၼင် လုၵ်ႇသပႃႉလုၵ်ႇ ဢဵၼ်သပႃႉဢဵၼ် ဢဵၼ်ၵၼ်ၼႃႇ။ ၼႂ်းတင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မီးသဵၼ်ႈၶူၼ်ႁူဝ် မီးၼင် မီးၼိူဝ်ႉ မီးဢဵၼ် မီးလုၵ်ႇ တီႈႁူမ်ႇဝႆႉၵႂႃႇၼင်ႇၵဝ်ႇ ၼႂ်း တီႈလႆႈဝႃႈပဵၼ်ဢသုၽၼင်ႇၵဝ်ႇ။ ၵွပ်ႈပိူဝ်ႈပၢၼ်ၶၢဝ်းယၢမ်းၼၼ်ႉၼၼ်ႉ မၼ်းပဵၼ်ဢသု မိူၼ်ၼင်ႇႁဝ်းသင်ႇဝေႇၵၼႆႉ မၼ်းပေႃးထဝ်ႈပဵၼ်သမထ ၶဝ်ႈပဵၼ်ဝိပသ်သၼႃႇၼင်ႇၵဝ်ႇ။ ပဵၼ်ဢသုၽၼႆႉ မၼ်းပဵၼ်သမထၽႃႇဝၼႃႇ။ ၵူၺ်းၵႃႈ ယိူင်းၸူးသမထၼႆႉ ပဵၼ်သင်ႇဝေႇၵ၊ ဝိပသ်သၼႃႇၼႆႉ ပဵၼ်သဵၼ်ႈတၢင်းတႃႇတေတတ်းမၼ်း။ ပေႃးပဵၼ်ၸိူင်ႉၼၼ် ႁိုင်ၼၢၼ်းယဝ်ႉၼႆ ၸဝ်ႈသႃႇရိပုတ်ႉတရႃႇ လႆႈယိၼ်းၶၢဝ်ႇဝႃႈ ၼွင်ႉၸၢႆး ၵေႃႉဢၼ်ပဵၼ်ၸဝ်ႈရေႇဝတၼၼ်ႉ ၸဝ်ႈသၢင်ႇဢွၼ်ႇ 7 ၶူပ်ႇၼၼ်ႉ ၶဝ်ႈမႃးၼႂ်းသႃႇသၼႃႇယဝ်ႉၼႆ သမ်ႉၶိုၼ်းၶဝ်ႈၵႂႃႇဝႆႈသႃၽြႃးပဵၼ်ၸဝ်ႈႁဝ်း။ မိူဝ်ႈလဵဝ်ၼႆႉ ၼွင်ႉၶႃႈလဵၵ်ႉသုတ်းၼၼ်ႉ ၶဝ်ႈမႃးဝူတ်ႇသၢင်ႇႁဝ်း ၶႃႈပေႉတေယွၼ်းၵႂႃႇၸႂ်ႉၵွၼ်ႇ။ ယႃႇပေၼႅတ်ႈမိူဝ်းတိူဝ်ႉ ပႂ်ႉႁႂ်ႈဢိတ်းၼိုင်ႈၵွၼ်ႇၼႄႇ ယႃႇပေမိူဝ်းတိူဝ်ႉ ပွႆႇၵၼ်ၼႄႇ။ ပေႃးပဵၼ်ၸိူင်ႉၼၼ်ၼႆ ၸဝ်ႈသၢင်ႇၵေႃႈ ၸင်ႇလႆႈဝူၼ်ႉဝႃႈ ပေႃးၵဝ်မႃးယူႇၸမ်ႁိမ်းႁွမ်း ဝၢၼ်ႈမႄႈၵဝ်ၼႆႉ မၼ်းသၢင်ႇထုၵ်ႇ ၵဝ်တေပၢႆႈၶဝ်ႈၵႂႃႇၼႂ်းထိူၼ်ႇၵႆၵႆၵွၼ်ႇ။ ၼႆႉႁွင်ႉဝႃႈ ထိူၼ်ႇပႃႇသၸေႇၼႆႉ တူၼ်ႈမႆႉသၸေႇ ပဵၼ်ထိူၼ်ႇလိုၵ်ႉလူင် တီႈမိူင်းပုပ်ႉၽႃႇရၢမ်းၵႂႃႇၼႆႉ ၼႂ်းၶၢဝ်းတၢင်း 30 ယူႇၸၼႃႇ။ ၼႂ်း 30 ယူဝ်ႇၸၼႃႇၵေႃႈ ႁဝ်းဝႃႈ မၢင်ၵေႃႉၵေႃႈဝႃႈ 16 လၵ်း 1 ယူဝ်ႇၸၼႃႇၼၼ်ႉ၊ မၢင်ၵေႃႉၵေႃႈဝႃႈ 12 လၵ်း။ ၼႆႉသမ်ႉမႃးမႅဝ်ႈယူႇ 30 ၼၼ်ႉၼႃႇ၊ တၢင်းၵႆမၼ်းၼႆႉ တေၵႆမွၵ်ႈလၢႆပၢၵ်ႇလၵ်းဢေႃႈ။ ၼၼ်ႉ ပေႃးၵႂႃႇယူႇၼႂ်းထိူၼ်ႇၼႂ်းပႃႇ ယူႇႁင်းၵူၺ်းယဝ်ႉၼႆၵေႃႈ မၼ်းၵေႃႈၸင်ႇလီဢဝ်တြႃးသင်ႇဝေႇၵ တီႈဢၼ်ၼႂ်းၵၢၼ်ၵိူတ်ႇ ပေႃးၵိူတ်ႇၵေႃႈ ႁူႉဝႃႈတေလႆႈထဝ်ႈၵႄႇ၊ ပေႃးႁူႉထဝ်ႈၵႄႇၵေႃႈ ႁူႉဝႃႈတေလႆႈတၢႆ ဝၼ်းၼိုင်ႈၸဝ်ႉၸဝ်ႉ။ ဢဝ်ၼႆႉပဵၼ်ႁႅင်းသင်ႇဝေႇၵ သမ်ႉဝူၼ်ႉတူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ မၼ်းမီးဢၼ်လႂ်။ ပေႃးတေဝႃႈတႄႉၵေႃႈ ၽႄႈတိုၼ်းၼႂ်း ပေႃးထိပၵ်ႉၶိယ 37 ၼႂ်းပိၵ်ႇထမ်းဢရိယႃႇၸဝ်ႈ ဝိၼ်ၶဝ်ႈၼိပ်ႉပၢၼ်ႇၼၼ်ႉ မၼ်းၵေႃႈၽႄႈတိုၼ်း။ ၵမ်းလိုၼ်းသုတ်းမႃးၵေႃႈ မၼ်းၶိုၼ်းမႃးယဝ်ႉတီႈသဵတ်ႈၸႃႇ တီႈဢၼ်ႁဝ်းႁႃယူႇမိူဝ်ႈလဵဝ်ၼၼ်ႉ။ မၼ်းယဝ်ႉတႄႉဝႃႈ ႁဝ်းတေပွင်ႇဢၼ်လႂ်၊ ၵူၺ်းၵႃႈ မၼ်းၵေႃႈၶဝ်ႈမႃးယိူင်းၸူးပဵၼ်ဢၼ်လဵဝ်ၵၼ်သဵင်ႈသဵင်ႈယူႇၼင်ႇၵဝ်ႇ။ ၵူၺ်းၵႃႈ သင်ႇဝေႇၵတြႃးၼႆႉ မၼ်းတေလႆႈၽုတ်းပေႃႇပဵၼ်မႃး တေလႆႈႁူႉ တေလႆႈႁပ်ႉႁူႉယူႇလီလီဝႃႈ မၼ်းတိုၼ်းတေပဵၼ်မၢၼ်ႇမၢၼ်ႇ ၼႂ်းသဵတ်ႈၸႃႇ တီႈဢၼ်ၽြႃးပဵၼ်ၸဝ်ႈႁေႃးဝႆႉၼႆႉ မၼ်းတိုၼ်းပိူင်ႈ ဢၼ်ဝႃႈ တုၵ်ႉၶသဵတ်ႈၸႃႇ ၽူၼ်ဢၵျူဝ်းတုၵ်ႉၶ၊ သမုတယသဵတ်ႈၸႃႇ ႁဵတ်ႇႁၢၵ်ႈႁဝ်းဢၵျွင်းတုၵ်ႉၶ၊ ၼိရေႃးထသဵတ်ႈၸႃႇ ၽူၼ်ဢၵျူဝ်းသုၶ ၼႆႉမီးဢေႃႈ။ မၵ်ႉၵသဵတ်ႈၸႃႇ သဵၼ်ႈတၢင်းသၢႆတၢင်း တႃႇတေလပ်းႁဵတ်ႇႁၢၵ်ႈႁဝ်းဢၵျွင်းတုၵ်ႉၶ ၼႆႉမီးဢေႃႈ။ တေလႆႈမႃးယဝ်ႉၶိုၼ်းတီႈသဵတ်ႈၸႃႇသီႇၼႆႉသဵင်ႈသဵင်ႈ။ ၵမ်းၼႆႉ ထိုင်ၸမ်ၼႃႈၶဝ်ႈဝႃႇမႃးယဝ်ႉၼႆ ၸဝ်ႈသႃႇရိပုတ်ႉတရႃႇ သမ်ႉၶိုၼ်းၵႂႃႇဝႆႈသႃထၢမ်ၽြႃးပဵၼ်ၸဝ်ႈဝႃႈ မိူဝ်ႈလဵဝ် ၸွင်ႇတေသၢင်ႇထုၵ်ႇၵေႃႈဝႃႈ ပေႃးႁဝ်းမိူဝ်းၸႂ်းၸဝ်ႈသၢင်ႇ။ ၽြႃးပဵၼ်ၸဝ်ႈၵေႃႈ ၵိုတ်းလိုဝ်ႈဝႆႉၵွၼ်ႇလႄႈ ပေႃးထိုင်ၶၢဝ်းယၢမ်းမၼ်းမႃး ႁဝ်းၵွႆႈမိူဝ်း။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈၼႆႉ ပဵၼ်သပ်ႉပုၺ်ႇၺုတၺၢၼ်ႇၼႃႇ၊ ၵွပ်ႈပိူဝ်ႈဝႃႈ ၸဝ်ႈရေႇဝတၼႆႉ တေပဵၼ်ရႁၢၼ်းတႃႇၼႃႇ။ ၵမ်းၼႆႉ ပေႃးထိုင်ဢွၵ်ႇဝႃႇ ၼႂ်းၶၢဝ်းတၢင်း 3 လိူၼ်လုမ်းလုမ်းၼႆၵေႃႈ ဢမ်ႇယူႇၸွမ်းၽႂ်ဢႃႈ ယူႇႁဵတ်းၵျၢင်ႉတိုဝ်းၵမ်တြႃး ယူႇၼႂ်းထိူၼ်ႇၼႂ်းပႃႇသၸေႇၼၼ်ႉ။ ဢမ်ႇႁိုင်ၼၢၼ်းသင်ၼႆ ပေႃးဢွၵ်ႇဝႃႇသႃမႃးယဝ်ႉၼႆၵေႃႈ ဢဝ်ၽႄႈတိုၼ်းၼႂ်းသဵတ်ႈၸႃႇသီႇ ႁႃတုၵ်ႉၶ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတၼၼ်ႉၼႃႇ တီႈႁဝ်းႁႃမိူဝ်ႈယူႇလဵဝ်ၼႆႉ။ ပေႃးတေဝႃႈၵမ်းသိုဝ်ႈမၼ်းၵေႃႈ ႁႃဢၼတ်ႉတ ႁၼ်ဢၼတ်ႉတၼၼ်ႉၼႃႇ၊ တတ်းဢတ်ႉတ ထိုင်ၵႂႃႇတီႈပဵၼ်ဢၼတ်ႉတၼၼ်ႉ တေလႆႈဝႃႈၸိူင်ႉၼၼ်ၼႃႇ။ ပေႃးတေဝႃႈတႄႉတႄႉၵေႃႈ ပေႃးပဵၼ်ၸိူင်ႉၼၼ်ၼႆႉ ပေႃးထိုင်ဢွၵ်ႇဝႃႇယဝ်ႉၼႆၵေႃႈ ပဵၼ်ရႁၢၼ်းတႃႇၵႂႃႇ ဢႃႇယု 7 ၶူပ်ႇလႆႈၼႆ။ ပေႃးပဵၼ်ရႁၢၼ်းတႃႇၵေႃႈ ၽြႃးပဵၼ်ၸဝ်ႈသူႇတူၺ်းဝႃႈ ဢေႃႈ ၸဝ်ႈၼႆႉ ၵေႃႈၼႆ ၸဝ်ႈသႃႇရိပုတ်ႉတရႃႇ သမ်ႉၶိုၼ်းမႃးတၢင်ႇလဝ်ႈထႅင်ႈဝႃႈ ဢေႃႈ မိူဝ်ႈလဵဝ်ၵေႃႈ ဢွၵ်ႇဝႃႇယဝ်ႉၶႃႈ ၸဝ်ႈႁဝ်းၶႃႈ ႁဝ်းထုၵ်ႇလီမိူဝ်းယဝ်ႉၶႃႈၼႄႇ ၶႃႈပေႉတေယွၼ်းမိူဝ်းၵွၼ်ႇၶႃႈ။ လီယဝ်ႉဢႃႈ ႁဝ်းၸူၼ်းၵၼ်မိူဝ်း။ ၽြႃးပဵၼ်ၸဝ်ႈၵေႃႈ သမ်ႉမိူဝ်းၸွမ်းဢႃႈၼႆ။ ၽြႃးပဵၼ်ၸဝ်ႈ ၸဝ်ႈဢႃႇၼၼ်ႇတႃႇၵေႃႈ မႁႃႇသႃႇဝၵ ၶရသႃႇဝၵၶဝ်ၵေႃႈ ၸူၼ်းၵၼ်မိူဝ်းသဵင်ႈသဵင်ႈဝႃႈ ဢွၼ်ၵၼ်မိူဝ်းသဵင်ႈသဵင်ႈဝႃႈ။ ၵေႃႈၼႆ ပေႃးဢွၼ်ၵၼ်မိူဝ်းယဝ်ႉ မိူဝ်းယူႇၼႂ်းၵၢင်တၢင်း ၽႄႈယူႇသွင်သဵၼ်ႈ၊ သဵၼ်ႈၼိုင်ႈသမ်ႉ ၼႂ်းၶၢဝ်းတၢင်းၵႆယူႇ 60 ယူဝ်ႇၸၼႃႇ၊ သဵၼ်ႈၼိုင်ႈသမ်ႉၼႆ ပဵၼ်တၢင်းလတ်းၶဝ်ႈပႃႇၵႂႃႇ ၼႂ်းၶၢဝ်းတၢင်းၵႆယူႇ 30 ယူဝ်ႇၸၼႃႇ။ ၸဝ်ႈဢႃႇၼၼ်ႇတႃႇ ထိုင်တီႈထၢမ်ဝႃႈ ၸဝ်ႈႁဝ်းၶႃႈ ပေႃးဝႃႈၵႂႃႇတၢင်း 30 ယူဝ်ႇၸၼႃႇၼၼ်ႉ ၽီၽၢႆး ၽီလူး ၽီဢၼ်တီႈပဵၼ်မိတ်ႉသႃႇတိတ်ႉထိ မၼ်းမီးၼမ်ၼႃႇၶႃႈ။ ၼႆႉ ပဵၼ်တူဝ်သတ်းထိူၼ်ႇၸိူဝ်းၼႆႉၵေႃႈ မီးၼမ်ၼႃႇ။ ပေႃးဝႃႈၵႂႃႇတၢင်းၼႆႉၼႆ ၵူၼ်းဝၢၼ်ႈၵူၼ်းၶူင်ႇ ဢီႈသင်ၵေႃႈမီးၼမ်။ ၵူၺ်းၵႃႈ ၼႂ်းသဵၼ်ႈတၢင်းမၼ်းၼႆႉ မၼ်းတေၵႆၼိုင်ႈ ၼႂ်း 60 ယူဝ်ႇၸၼႃႇ။ ပေႃးႁဝ်းၵႂႃႇတၢင်းထိူၼ်ႇတၢင်းပႃႇၼႆႉ ႁဝ်းၵူဝ်ဢမ်ႇမီးၵူၼ်းသႂ်ႇသပိတ်ႉ ဢမ်ႇမီးၵူၼ်းသႂ်ႇသွမ်းၼၼ်ႉၼႃႇ ဢမ်ႇလႆႈသုင်းသွမ်းၼၼ်ႉၼႃႇ ၵွပ်ႈပိူဝ်ႈၶၢဝ်းတၢင်းမၼ်းၵႆလူး။ ဝၼ်းလႂ်ၵေႃႈ ယၢင်ႈလႆႈတႄႉတႄႉၵေႃႈ မွၵ်ႈၵႃႈ 2 ယူဝ်ႇၸၼႃႇၼႆႉၼႃႇ ၼႂ်းၶၢဝ်းတၢင်း 30 ယူဝ်ႇၸၼႃႇၼႆႉ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆ ၽြႃးပဵၼ်ၸဝ်ႈၸင်ႇလႆႈဝႃႈ ၸဝ်ႈသိမ်ႇပလီႇလူး ၸွင်ႇမႃးၸွမ်းႁဝ်းႁိုဝ်ၼႆ။ မႃး ပေႃးမႃးတႄႉ သူယႃႇပေၵူဝ်ဢိုပ်း သူယႃႇပေၵူဝ်ဢိုပ်း မိူဝ်းၼႆ ႁဝ်းမိူဝ်းၼႆ။ ၵေႃႈၼႆ ပေႃးပဵၼ်ၸိူင်ႉၼၼ်ယဝ်ႉၸိုင်ၼႆ ၽြႃးပဵၼ်ၸဝ်ႈတူၵ်းလူင်း ၵွပ်ႈပိူဝ်ႈဝႃႈ မၼ်းၸဝ်ႈႁၼ်ၺၢၼ်ႇမႃးယဝ်ႉဝႃႈ ၵွပ်ႈပိူဝ်ႈဝႃႈ ရႁၢၼ်းၼၼ်ႉ တေၵႂႃႇၸွမ်းတၢင်းၼမ်ၼၼ်ႉ ၵေႃႉလႂ်ၵေႃႈ တေႁၼ်တြႃး တေလႆႈတြႃးၵႂႃႇ။ ၵေႃႈၼႆ ၸင်ႇတေဢဝ်ၺၢၼ်ႇသူႇတူၺ်းဝႃႈ ဝၼ်းမိူဝ်ႈၽုၵ်ႈၼႆႉ တေမီးသင်ၼေႃၼႆ။ ၸင်ႇတေဝႃႈ မီးၸဝ်ႈထဝ်ႈသွင်ပႃးဝႃႈ။ ၸဝ်ႈထဝ်ႈသွင်ပႃးၼႆႉ မၼ်းပႃးၸႂ်ၶႂ်ႈမိူဝ်းဝႃႈ။ မၼ်းၵုမ်ႇၵႃႈ ဝူၼ်ႉလွင်ႈၵၢၼ်ႁဵတ်းၵၢၼ်သၢင်ႈ လွင်ႈၵဵပ်းလွင်ႈႁွမ် ၼႂ်းဝတ်ႉၼႂ်းဝႃး တိၵ်းတိၵ်းၼၼ်ႉၼႃႇ။ ဢၼ်ၼႆႉၵေႃႈ လူဝ်ႇမႆႈၸႂ်၊ ဢၼ်ၼႆႉၵေႃႈ ဢမ်ႇပႆႇလႆႈသိမ်းတိူဝ်ႉ၊ ဢၼ်ၼႆႉၵေႃႈ ဢမ်ႇပႆႇလႆႈထိမ်းတိူဝ်ႉ။ ယူႇယူႇသမ်ႉ ဢဝ်ၸဝ်ႈသၢင်ႇၼႆႉ ဢဝ်ႁဝ်းတုၵ်ႉၶ ၵႂႃႇယူႇၼႂ်းထိူၼ်ႇၼႂ်းပႃႇ။ ၽြႃးပဵၼ်ၸဝ်ႈႁဝ်း ဢွၼ်မိူဝ်းထႅင်ႈၼႆ ဢဝ်ႁဝ်းသင်ႇၶႃႇတင်းမူတ်းတင်းသဵင်ႈၼႆႉ တုၵ်ႉၶယွၼ်ႉမၼ်း ၸဝ်ႈၶွင်ၸဝ်ႈသၢင်ႇဢွၼ်ႇလူင် ၸဝ်ႈသၢင်ႇဢွၼ်ႇၵူၺ်း။ ၶဝ်ဝူၼ်ႉၸိူင်ႉၼႆသွင်ပႃး ၶဝ်မီးၸႂ်လႆႈၶႂ်ႈၵႂႃႇ။ မီးဝႃႈလွင်ႈၵၢၼ်ႁဵတ်းတၢင်းလီၼႆႉၵေႃႈ မၼ်းၵေႃႈ ၸႂ်မၼ်းၼႆႉၵေႃႈ ဢယေးယႂ်ႇၼင်ႇၵဝ်ႇ၊ ၵေႃႉၶႂ်ႈမိူဝ်း ၵေႃႉၶႂ်ႈမိူဝ်း မၢင်ၽဝ်ႇမၢင်ပွၵ်ႈၵေႃႈ လိူဝ်ဢႃႇၼႃႇဢမ်ႇလႆႈလႄႈ တၵ်ႉၵႃႈလႆႈမိူဝ်းၼၼ်ႉၼႃႇ။ ၽြႃးပဵၼ်ၸဝ်ႈသူႇတူၺ်း ဢေႃႈ မၼ်းတေပဵၼ်ၽေးၽႆး လွင်ႈပုၼ်ႈတႃႇၵူၼ်းတင်းၼမ် ဢၼ်တေလႆႈမၵ်ႉလႆႈၽူဝ်ႇ တေလႆႈပဵၼ်ဢရိယႃႇၵႂႃႇၼႆႉ မၼ်းတေမီးတင်းၼမ်။ ၵွပ်ႈပိူဝ်ႈၶဝ်သွင်ၵေႃႉၼႆႉ ၶဝ်လီၵႂႃႇႁႄႉၵင်ႈ ဢၼ်ၵူၼ်းတင်းၼမ်ၼႆလႄႈ ၵူၼ်းတင်းၼမ်ၼႆႉ တေၵၢၼ်ႉပွၵ်ႈၼႆႉ ႁၼ်ထိုင်ၸိူင်ႉၼၼ်။ ပေႃးပဵၼ်ၸိူင်ႉၼၼ်မႃးယဝ်ႉၼႆ ဝၼ်းၼိုင်ႈမႃး ၽြႃးပဵၼ်ၸဝ်ႈႁဝ်းၵေႃႈ ဢထိထၢၼ်ႇၼင်ႇၵဝ်ႇ ယႃႇပေႁႂ်ႈၶဝ်လူင်လူင်လိုမ်းလိုမ်း ႁႂ်ႈၶဝ်ၽုၵ်ႇ ယႃႇပေဢဝ် ၶူဝ်းတီႈဢၼ်ၶဝ်တေဢဝ်ၵႂႃႇၼၼ်ႉ ႁႂ်ႈၶဝ်လိုမ်းတႂ်ႈလိုမ်းၼိူဝ်ၼႆ ဢထိထၢၼ်ႇၼင်ႇၵဝ်ႇ။ ပေႃးဢထိထၢၼ်ႇယဝ်ႉၼႆ ၶဝ်ဢဝ်ၶူဝ်းဢၼ်ၶႅပ်းတိၼ်ၶဝ် ဝႃႈပဵၼ်ဝၢတ်ႇပဵၼ်ဢီႈသင်ၶဝ်ၸိူဝ်းၼႆႉ မႆႈၶဝ်ဢႃႈၸိူဝ်းၼႆႉ ၶဝ်ဢဝ်လိုမ်းပႅတ်ႈ ၵမ်းလိုမ်းမဵဝ်း ၵမ်းလိုမ်းမဵဝ်း ၸိူဝ်းၼႆႉၵၼ်ၼႃႇ။ ၵေႃႈၼႆ ပေႃးပဵၼ်ၸိူင်ႉၼႆၵေႃႈ ထိုင်ဝၼ်းၼိုင်ႈမႃးၵေႃႈ ပဵၼ်ၸိူင်ႉၼၼ်ၼင်ႇၵဝ်ႇဢႃႈ။ ပေႃးလိုမ်းယဝ်ႉၼႆၵေႃႈ ၶုၵ်းၸႂ်လႆႈၶူဝ်းၵေႃႈ ပွၵ်ႈၶိုၼ်း ပေႃးဝႃႈၶဝ်ႈထိူၼ်ႇၵႂႃႇဢိတ်းၼိုင်ႈယဝ်ႉၵေႃႈ ၶုၵ်းၸႂ်လႆႈ ဢူဝ်ႈ ႁဝ်းလိုမ်းၶူဝ်း လိုမ်းၶႅပ်းတိၼ်ဢူဝ်ႈ ၼႅတ်ႈပွၵ်ႈမႃး။ ၵေႃႈၼႆ ပေႃးၼႅတ်ႈပွၵ်ႈမႃး ဢဝ်ၶႃမႃးၸူၵ်ႉသႂ်ႇမႆႉ ပေႃးမႃးၸူၵ်ႉသႂ်ႇမႆႉၵေႃႈ ၸႂ်လမ် ႁဝ်းမိူဝ်းပွၵ်ႈဢႃႈ ၶဝ်ၵေႃႈပွၵ်ႈမႃး။ ၽြႃးပဵၼ်ၸဝ်ႈႁဝ်းၵေႃႈ ၵႂႃႇၸွမ်းထိူၼ်ႇ ၼႂ်းၶၢဝ်းတၢင်း 1 ယူႇၸၼႃႇ 2 ယူႇၸၼႃႇ ဢၼ်ပဵၼ်ၽီမႆႉၽီတွၵ်ႇ ပဵၼ်လုၵ်ႉၶတေႇဝတႃႇၶဝ်ၸိူဝ်းၼၼ်ႉ ၸဝ်ႈသိမ်ႇပႃႇလိမႃးၸွမ်းၼႆၵေႃႈ ၵေႃႉလႂ်ၵေႃႈ ႁႅၼ်းသၢၵ်ႈ လွင်ႈဢႃႇႁႃႇရတၢင်းၵိၼ်ၼႆႉ မီးၽြႃးပဵၼ်ၸဝ်ႈပဵၼ်ငဝ်ႈဢေႃႈ။ ၼႂ်းၶၢဝ်းတၢင်းၵႂႃႇ 1 ယူႇၸၼႃႇၼႆၵေႃႈ မီးၽီမီးယၢင်ႇသၢင်ၶဝ်ၸိူဝ်းၼႆႉ မႃးႁပ်ႉတွၼ်ႈၼႆႉ လႆႈၵိၼ်ၶဝ်ႈၽီ လႆႈၵိၼ်ၶဝ်ႈသၢင်ၶဝ်ၼၼ်ႉၼႃႇ လႆႈသုမ်းၶဝ်ႈၽီၶဝ်ႈသၢင်ၶဝ် ၼႂ်းၶၢဝ်းတၢင်း ယၢင်ႈတၢင်းၵႂႃႇ ၼႂ်းၶၢဝ်းတၢင်းၼႆႉ မွၵ်ႈၽၢၵ်ႇလိူၼ်ၼၼ်ႉၼႃႇ။ ႁဵတ်းသင်လႄႈဝႃႈ ၽြႃးပဵၼ်ၸဝ်ႈသမ်ႉတေလႆႈမိူဝ်းၼႃႇ။ ၼိုင်ႈ ၸဝ်ႈ ရေႇဝတၼႆႉၵေႃႈ သမ်ႉပဵၼ်ရႁၼ်းတႃႇ၊ သွင်မႃး သမ်ႉပဵၼ်ၼွင်ႉဢၼ်လုၵ်ႈႁၵ်ႉၽြႃးပဵၼ်ၸဝ်ႈႁဝ်းၼၼ်ႉၼႃႇ။ လုၵ်ႈႁၵ်ႉၽြႃးပဵၼ်ၸဝ်ႈပဵၼ်သင်ၼႃႇ၊ ပဵၼ်ၸဝ်ႈသႃႇရိပုတ်ႉတရႃႇၼၼ်ႉ။ ၵွပ်ႈပိူဝ်ႈဝႃႈ ဢဝ်ပီႈၼွင်ႉၶဝ်ႈမႃးၼႂ်းသႃႇသၼႃႇ လႆႈဝႃႈတွပ်ႇၵုမ်ႇၵျေးၸူး ပီႈၼွင်ႉတင်းသဵင်ႈ ယဝ်ႉၵေႃႈ ဢဝ်ၶဝ်ႈမႃးၼႂ်းသႃႇသၼႃႇ ၵေႃႈၽြႃးပဵၼ်ၸဝ်ႈၵေႃႈ ယိူင်းၸူးထိုင်လုၵ်ႈၸၢႆးၼၼ်ႉၼႃႇ။ ၵေႃႈပဵၼ်ၼွင်ႉလုၵ်ႈၸၢႆးသုတ်းၼႆၵေႃႈ မၼ်းၵေႃႈသမ်ႉပဵၼ်ရႁၼ်းတႃႇဢဝ်။ ယဝ်ႉၵေႃႈ ၵူၼ်းတင်းၼမ်သမ်ႉတေလႆႈတြႃးၼႆၵေႃႈ ၽြႃးပဵၼ်ၸဝ်ႈႁဝ်းၵေႃႈမိူဝ်း ၼင်ႇၼၼ်ၼႃႇ။ ၸဝ်ႈသိမ်ႇပႃႇလိၼႆႉ ပေႃးၵႂႃႇတၢင်းလႂ်ၵေႃႈ ဢမ်ႇဢိုပ်းဢႃႈ၊ ပိုၼ်းၵေႃႈမီးဢႃႈ။ ၼႆလႄႈ ဝၼ်းႁဝ်းၵႆႉၶႆႈ မၼ်းတေယၢဝ်းၵႂႃႇတိၵ်းတိၵ်း။ ဢၼ်ၼႆႉ ပေႃးၵႂႃႇဢဝ်ၼႂ်းၶၢဝ်းတၢင်းယူႇၽၢၵ်ႇလိူၼ်ၵေႃႈ ၵႂႃႇႁႃယူႇသဝ်း တီႈမိူၼ်ပျေႃႇ မိူၼ်ပွႆးမိူၼ်လၢမ်းဢႃႈ၊ ၵႂႃႇၸွမ်းထိူၼ်ႇၸွမ်းပႃႇၵေႃႈ မီးၵူၼ်း မၼ်းၽၢၼ်ႇသၢၼ်းလႆႈၼၼ်ႉၼႃႇ၊ ၽီသၢင်လႄႈ မၼ်းၽၢၼ်ႇပဵၼ်ဝၢၼ်ႈၼႆ ဝၢၼ်ႈတႂ်ႈဝၢၼ်ႈၼိူဝ် ဢႃႇႁႃႇရတၢင်းၵိၼ်ၵေႃႈ မိူၼ်ၼႂ်းမိူင်းၵူၼ်း။ ဢရသႃႇတၢင်းႁွမ်မၼ်းၵေႃႈ ၵေႃႉလႂ်ၵေႃႉၼၼ်ႉ ဢၼ်တီႈလႆႈမိူဝ်းၸွမ်းၼၼ်ႉၵေႃႈ လႆႈဝႃႈ ၸႂ်ဢိမ်ႇ ၸႂ်မူၼ်ႈ ၸႂ်ပျေႃႇၵႂႃႇ တေႃႇထိုင်ပေႃးႁွတ်ႈၸွတ်ႇၵႂႃႇထိုင်တီႈၸဝ်ႈတေႇဝတႃႉၼၼ်ႉ ပဵၼ်တီႈယဝ်ႉတူဝ်ႈၵႂႃႇ။ ၵမ်းၼႆႉ ဝၢႆႇၶိုၼ်းပွၵ်ႈမႃးယဝ်ႉၼႆ ၸဝ်ႈသွင်ထဝ်ႈၼၼ်ႉၵေႃႈ ၼႅတ်ႈပွၵ်ႈမႃးတီႈ ဝတ်ႉဢုၽႃႇရၢမ်း တီႈၵျွင်း ၵေႃႈဝႃႈ ၸဝ်ႈၼၢင်းဝိသႃႇၶႃႇၼႆႉ ႁဵတ်းသေႇသေႇၼၼ်ႉၼႃႇ လွင်ႈလူႇလွင်ႈၵၢပ်ႈသွမ်းၼၼ်ႉၼႃႇ ၶဝ်ၵေႃႈ မိူဝ်ႈၼႆႉၸပ်းဢႃႈ ႁဝ်းတေလႆႈမိူဝ်းၵိၼ်ၶဝ်ႈတူမ်ႈလႅဝ် တီႈၼၢင်းဝိသႃႇၶႃႇၵွၼ်ႇ။ ပေႃးၶဝ်ၵႂႃႇၵိၼ်ယဝ်ႉၼႆၵေႃႈ ၼၢင်းဝိသႃႇၶႃႇထၢမ်ၶဝ်ဝႃႈ ၸဝ်ႈၶဝ် ပဵၼ်ႁိုဝ်လႃႇ ၵႂႃႇတီႈၸဝ်ႈတေႇဝတႃႉမႃးၼႆ ပဵၼ်ႁိုဝ်လႃႇ ၶႅမ်ႉႁူႉႁႃႉ လီယူႇႁႃႉ။ ဢူဝ်ႈ ယႃႇပေလၢတ်ႈလူး မိူၼ်ပဵၼ်ပႃႇႁဵဝ်ႈပႃႇထိုပ်းလူင် ပဵၼ်ၵၢင်ပႃႇလူင် ပဵၼ်သဵၼ်ႈၼၢမ်လူင် မိူၼ်ၼင်ႇမဵဝ်းတီႈပဵၵ်ႉတႃႇၵေႃႈယူႇၼႆႉ မၼ်းလီယူႇလီသဝ်းဢိတ်းၼႆႉ ယႃႇပေထၢမ်ဢႃႈ။ ၶုၵ်းၸႂ်လႆႈမိူဝ်ႈလႂ်ၵေႃႈ ၸႂ်လမ်မိူဝ်ႈၼၼ်ႉၼႃႇ ဝႃႈၸိူင်ႉၼၼ်။ ၶဝ်ၵေႃႈၵိၼ်ၵႂႃႇ။ ၵမ်းၼႆႉ ထၢင်ႇၸဝ်ႈၼုမ်ႇသွင်ပႃးမႃးထႅင်ႈ ၸင်ႇလႆႈထၢမ်ဝႃႈ ၸဝ်ႈၵေႃႈၵိၼ်သုမ်းသွမ်းမိူၼ်ၼင်ႇၵဝ်ႇၼင်ႇၵဝ်ႇ သမ်ႉၶိုၼ်းထၢမ် ၸဝ်ႈၶဝ်ၵႂႃႇ ၸဝ်ႈတေႇဝတႃႉမႃးပဵၼ်ႁိုဝ်။ ဢူဝ်ႈ ပေႃးမိူၼ်ပွႆးမိူၼ်လၢမ်း ၵႂႃႇတၢင်းလႂ်ၵေႃႈ မီးၵူၼ်းသႂ်ႇသွင်သႂ်ႇသင် တုၵ်ႉၶ ၶႅမ်ႉလိူဝ်မိူင်းၵူၼ်းၼင်ႇၵဝ်ႇ ပေႃးမိူၼ်ၼင်ႇယူႇမိူင်းသၢင်မိူင်းၽီၼင်ႇၵဝ်ႇ မၼ်းပျေႃႇမၼ်းမူၼ်ႈ ႁႃတီႈတႅၵ်ႈမၼ်းၼႆႉ ၼႂ်းၶူင်းၵၢင်ၼႆႉ တွၼ်ႈယၢမ်ႈၺႃးယၢမ်ႈထူပ်း မိူၼ်ၸိူင်ႉၼႆပွၵ်ႈ။ ၼၢင်းဝိသႃႇၶႃႇ ၸင်ႇလႆႈၶဝ်ႈမႃးၼႂ်းမႁႃႇႁူဝ်ၸႂ် ႁဵတ်းသင်လႄႈ ၵႂႃႇၸွမ်းၵၼ် သီႇပႃးၼႆႉ သွင်ပႃးၼႆႉ သမ်ႉဝႃႈဢမ်ႇမိူၼ်ၵၼ် ပႃးသမ်ႉဝႃႈပျေႃႇ ပႃးသမ်ႉဝႃႈတုၵ်ႉၶ ၸိုဝ်ႈၵေႃႈ မၼ်းၵေႃႈသမ်ႉၶိုၼ်းယၢၼ် ဝူၼ်ႉယၢၼ်ၼၼ်ႉ သွင်ပႃးၼႆႉ မၼ်းတေၵႂႃႇၼႂ်းၶၢဝ်းယၢမ်းမိူဝ်ႈဢၼ်မၼ်းတုၵ်ႉၶ ဢၼ်မၼ်းတေလိုမ်းၶူဝ်းၶွင်ၼိုင်ႈၸိူဝ်ႉၼိုင်ႈလွင်ႈလႄႈ ၼႅတ်ႈပွၵ်ႈမီးဢၼ်တရေႇလႄႈ လႄႈမႃးၸဵပ်းဝႃႈလႄႈ မၼ်းၵေႃႈႁၼ်ဝႃႈမၼ်းပဵၼ်တီႈတုၵ်ႉၶ ဢမ်ႇပျေႃႇဢမ်ႇမူၼ်ႈ။ ၸဝ်ႈၶဝ်သွင်ပႃးၼႆႉ ၵႂႃႇႁွတ်ႈၸွတ်ႇထိုင်မႃးၵေႃႈ ၼႂ်းၶၢဝ်းတၢင်းတီႈဢၼ်ၵႂႃႇထူပ်းၺႃး လွင်ႈၼၼ်ႉၼႆႉ လွင်ႈဢၼ်လီၼၼ်ႉၼႆႉၵေႃႈ ၶဝ်ၸင်ႇတေမႃးဝႃႈ ပေႃးပဵၼ်ၸိူင်ႉၼၼ် ၽြႃးပဵၼ်ၸဝ်ႈ ပေႃးပဵၼ်ၸိူင်ႉၼႆ ၶဝ်တေထၢမ်ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈမႃး ၽြႃးပဵၼ်ၸဝ်ႈမႃး ၼင်ႇၵဝ်ႇၵမ်းၼိုင်ႈၼႆႉၵေႃႈ ႁွတ်ႈမႃး မႃးၵိၼ်ၶဝ်ႈၵိၼ်သင်သုမ်း ယဝ်ႉၵေႃႈထၢမ်မၼ်းၼႃႇ ထၢမ်ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈဝႃႈႁဵတ်းသင် ၵႂႃႇၸွမ်းၸဝ်ႈႁဝ်းတင်းသွင် တင်းသီႇပႃး ႁဝ်းဝႃႈ ထၢင်ႇၸုမ်းသွင်ၼၼ်ႉ သမ်ႉဝႃႈမၼ်းလီၵႂႃႇ ၸုမ်းထူၼ်ႈသွင် သမ်ႉဝႃႈလီၼႃႇ ဝႃႈၸိူင်ႉၼၼ်။ ၵေႃႈသမ်ႉၶိုၼ်းဝႃႈသၢႆငၢႆၶိုၼ်း မိူၼ်မိူဝ်ႈၸဝ်ႉၶိုၼ်းသဵင်ႈသဵင်ႈ။ ၽြႃးပဵၼ်ၸဝ်ႈၸင်ႇတေဝႃႈ ယူႇတီႈလႂ်ၵေႃႈယဝ်ႉယဝ်ႉ ယူႇၼႂ်းထိူၼ်ႇၼႂ်းပႃႇ ၼႂ်းလုၵ်းၼႂ်းဢုင် ၼႂ်းၵုၼ်ၼမ်ႉၵေႃႈယဝ်ႉယဝ်ႉ ဢၼ်ၶိုၼ်ႈၸိုဝ်ႈဝႃႈပဵၼ်ရႁၼ်းတႃႇၼႆႉ ဢၼ်တႃႇဝႃႈတေဢိုပ်း ဢၼ်ဝႃႈတႃႇဝႃႈတေဢမ်ႇပျေႃႇၼႆႉ မီးဝႃႈ။ တႃႇတေဢိုပ်းၶဝ်ႈဢိုပ်းၼမ်ႉ တႃႇတေဢၼ်ပဵၼ်မင်ႇၵလႃႇၼႆႉ မၼ်းမီးတီႈၵေႃႈ ၽြႃးပဵၼ်ၸဝ်ႈဝႃႈၸိူင်ႉၼၼ်။ ဢၼ်ဝႃႈၶိုၼ်ႈၸိုဝ်ႈဝႃႈပဵၼ်ရႁၢၼ်းတၢၵ်ႇၼႆႉ ယူႇတီႈလႂ်ၵေႃႈ တႃႇတေဢိုပ်းၼႆႉမီးဝႃႈ၊ ယူႇတီႈလႂ်ၵေႃႈ မၼ်းပဵၼ်မင်ႇၵလႃႇတီႈၼၼ်ႈဝႃႈ။ သင်ဝႃႈယူႇၼႂ်းဝူၺ်ႇၼႂ်းႁၢင်ႈၼႂ်းၸႃႉၵေႃႈ ပဵၼ်မင်ႇၵလႃႇတီႈၼၼ်ႈယူႇၼင်ႇၵဝ်ႇဝႃႈ၊ ယူႇၼႂ်းပႃႇယုၵ်ႉပႃႇၼၢမ်ၵေႃႈ ပဵၼ်မင်ႇၵလႃႇတီႈၼၼ်ႈၼင်ႇၵဝ်ႇ၊ ယူႇတီႈၵုၼ်တီႈဢမ်ႇဢၢပ်ႇဢမ်ႇမီးၵူၼ်းၼႆႉၵေႃႈ သမ်ႉပဵၼ်မင်ႇၵလႃႇတီႈၼၼ်ႈၼင်ႇၵဝ်ႇ။ ဢမ်ႇၸႂ်ႈဝႃႈ တၢင်းၼႆႉမၼ်းၵႂႃႇ မၼ်းဢမ်ႇမီးၵူၼ်း မၼ်းယၢပ်ႇၼႃႇ မၼ်းဢမ်ႇၸႂ်ႈပဵၼ်တီႈပိူၼ်ႈမိူဝ်းၼႆၵေႃႈ ႁဝ်းဝႃႈ။ ၵူၺ်းၵႃႈ ပေႃးၸဝ်ႈရႁၢၼ်းတႃႇၵေႃႈ ယူႇတီႈလႂ်ၼႆတႄႉ ပေႃးၸဝ်ႈရႁၢၼ်းတႃႇၵႂႃႇတီႈလႂ်ၼႆတႄႉၵေႃႈ ဢၼ်ဝႃႈတႃႇတေဢိုပ်းတႄႉ မၼ်းဢမ်ႇမီးၼႆ။ ပေႃးတေဝႃႈတႄႉတႄႉၵေႃႈ ပဵၼ်ၵုင်ႇၶွင်ၸဝ်ႈသိမ်ႇပလိၼၼ်ႉၼႃႇ ၵွပ်ႈပိူဝ်ႈဝႃႈ လႆႈသၢင်ႈပႃႇရမီႇဝႆႉ။ ၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ မိူၼ်ၼင်ႇၸဝ်ႈတေႇဝတႃႉၼၼ်ႉၼႃႇ ဢႃႇယု 7 ၶူပ်ႇၵေႃႈ ပဵၼ်ရႁၢၼ်းတႃႇၵႂႃႇ ဝူတ်ႈဢမ်ႇႁိုင်ၼၢၼ်း ၼႂ်းၶၢဝ်းတၢင်း 3 လိူၼ် 4 လိူၼ်ၵေႃႈ ဢဝ်ႁႅင်းသင်ႇဝေႇၵ လွင်ႈၵိူတ်ႇၵႄႇၸဵပ်းတၢႆ ႁၼ် ထမ်း ထမ်းၼၼ်ႉပဵၼ်သင်၊ ထမ်းၼၼ်ႉၵေႃႈ ပွင်ႇဝႃႈ ထမ်ႇမပဵၼ်ဢၼတ်ႉတတႄႉ မၼ်းဢမ်ႇၸႂ်ႈၶႃႈ။ မိူဝ်ႈဢၼ်ဝႃႈမႃး မိူဝ်ႈၸဝ်ႉ ထမ်းဢၼ်ဝႃႈၼႆႉ မၼ်းပဵၼ်သၽႃႇဝၶွင်ထမ်ႇမတႃႇ ၶွင်လူၵ်ႈလေႃးၵ။ ပေႃးၵိူတ်ႇၵေႃႈႁူႉဝႃႈၵႄႇ၊ ပေႃးၵႄႇၵေႃႈႁူႉဝႃႈၸဵပ်း၊ ပေႃးၸဵပ်းၵေႃႈႁူႉဝႃႈတၢႆ။ ၼႆႉမၼ်းပဵၼ်ထမ်ႇမတႃႇၶွင်လူၵ်ႈလေႃးၵ။ ဢၼ်တႃႇတေတပ်း ဢၼ်ၼႆႉၼႆႉ ႁွင်ႉဝႃႈဢၼတ်ႉတၼၼ်ႉၼႃႇ။ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး လွင်ႈၵိူတ်ႇၵႄႇၸဵပ်းတၢႆၼၼ်ႉ ဢမ်ႇၶႂ်ႈၵိူတ်ႇၵေႃႈၵိူတ်ႇယူႇ၊ ဢမ်ႇၶႂ်ႈၵႄႇၵေႃႈၵႄႇယူႇ၊ ဢမ်ႇၶႂ်ႈၸဵပ်းၵေႃႈၸဵပ်းယူႇ၊ ဢမ်ႇၶႂ်ႈတၢႆၵေႃႈတၢႆယူႇ။ တြႃးတီႈဢၼ်ပီႈဢၢႆႈၵဝ်ႁႃႁၼ်ၼႆႉ ၸိုဝ်ႈၵေႃႈ မၼ်းႁၼ်ဢၼ်ၼႆႉၵွၼ်ႇၼႃႇ၊ ႁၼ်ၵူၼ်းၵိူတ်ႇၵႄႇၸဵပ်းတၢႆၼႆႉ မၼ်းတေၵိူတ်ႇသင်ႇဝေႇၵတြႃး၊ မၼ်းၸင်ႇတေၵႂႃႇႁႃလွင်ႈတၢင်း ဢၼ်တီႈဢၼ်ၵိူတ်ႇၵႄႇၸဵပ်းတၢႆ၊ မၼ်းႁႃမႃးလႆႈယဝ်ႉၼႆ ၸင်ႇလႆႈ ၼွင်ႉၵဝ်ၵေႃႈ ပေႃးလႆႈၵႂႃႇ ပီႈၵဝ်လႆႈၵႂႃႇသဵင်ႈသဵင်ႈ။ ၵေႃႈၼႆ ၵိုတ်းၵဝ်ၶၢင်ႉၵေႃႉလဵဝ်ၵူၺ်းၼႆၵေႃႈ ၵဝ်ၵေႃႈတေၶတ်းၸႂ်ၼႆ။ ဢၼ်ၼႆႉ ပိူဝ်ႈၵွပ်ႈပိူဝ်ႈဝႃႈ မီးၸိူဝ်ႉမီးၽၼ်းဝႆႉၼၼ်ႉၼႃႇ၊ ပေႃးဝႃႈလႆႈထွမ်ႇလႆႈယိၼ်းၼႆႉ တီႈႁဝ်းလႆႈထွမ်ႇ မူႇပူႇၶိင်ႇၶၢဝ်းယၢမ်းၼၼ်ႉ လွင်ႈၵိူတ်ႇၵိူတ်ႇတၢႆတၢႆ လွင်ႈၵိူတ်ႇၵႄႇၸဵပ်းတၢႆၼၼ်ႉ ၵေႃႈ မၼ်းၵေႃႈပဵၼ်ႁႅင်းဢၼ်ၼိုင်ႈ မိူၼ်ၼင်ႇၸဝ်ႈတေႇဝတႃႉၼၼ်ႉၼင်ႇၵဝ်ႇ။ ပေႃးဝႃႈမၼ်းလႆႈႁၼ်သၽေႃးတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးယဝ်ႉၼႆၵေႃႈ ၵိူတ်ႇသင်ႇဝေႇၵယႂ်ႇယႂ်ႇလူင်လူင် တွၼ်ႈဢႃႇယု 7 ၶူပ်ႇၼႆႉ ၵေႃႈယင်းလၵ်ႉပၢႆႈ ၵေႃႈလႆႈၵႂႃႇဝူတ်ႈၶိုၼ်ႈပဵၼ်သၢင်ႇ တေႃႇထိုင်ပေႃးၸၢင်ႈတိုဝ်းၵမ်ၼႆ ပဵၼ်ရႁၢၼ်းတႃႇၵႂႃႇ။ ဢၼ်ၼႆႉႁဝ်းဝႃႈ မၼ်းၵေႃႈဢမ်ႇၸႂ်ႈဝႃႈလီထွမ်ႇၵႃႈ လွင်ႈၵိူတ်ႇၵႄႇၸဵပ်းတၢႆၼႆႉ မၼ်းၵေႃႈသမ်ႉပဵၼ်တႄႉ ႁွင်ႉဝႃႈသဵတ်ႈၸႃႇ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး။ ၵေႃႈၼႂ်းၵမ်းလိုၼ်းသုတ်းၼႆႉၵေႃႈ ပေႃးတေဝႃႈတႄႉတႄႉၼႆႉၵေႃႈ မၼ်းမႃးၶိုၼ်းမႃးယဝ်ႉတီႈသဵတ်ႈၸႃႇသီႇၼၼ်ႉသဵင်ႈသဵင်ႈယူႇၼင်ႇၵဝ်ႇ။ တီႈဢၼ်ႁဝ်းမႃးၽႄႈတိုၼ်းယူႇၶၢဝ်းယၢမ်းမိူဝ်ႈလဵဝ်ၼၼ်ႉ ၵွပ်ႈပိူဝ်ႈဝႃႈ ၵူႈၸိူဝ်ႉၵူႈလွင်ႈၼၼ်ႉ မၼ်းပဵၼ်ပရိယေႇ ဢမ်ႇၼၼ်ၵေႃႈ မၼ်းပဵၼ်တူဝ်သင်ႇဝေႇၵ မၼ်းပဵၼ်ထၢတ်ႈၸႂ်ထၢတ်ႈတြႃး တီႈဢၼ်ႁဵတ်းႁႂ်ႈႁဝ်းမီးႁႅင်းၸႂ်လႄႈ တီႈႁဵတ်းႁႂ်ႈႁဝ်းၵႂႃႇတၢင်းၼႃႈၼၼ်ႉ မၼ်းၵေႃႈတေလႆႈမီးႁႅင်းသင်ႇဝေႇၵ ႁၼ်သၽေႃးတီႈသဵတ်ႈၸႃႇ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး မၼ်းၸင်ႇတေၵူဝ်လွင်ႈတၢင်းဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ငဝ်ႈဢၵျွင်းမၼ်း ႁဵတ်းသင်လႄႈမၼ်းၵိူတ်ႇ ၽုတ်းၵိူတ်ႇပဵၼ်မႃးၸိူင်ႉၼႆ။ တုၵ်ႉၶၼႆႉ ၵွပ်ႈပိူဝ်ႈသင်ပဵၼ်ႁဵတ်ႇႁၢၵ်ႈငဝ်ႈၼေႃႈ။ ႁဵတ်ႇႁၢၵ်ႈငဝ်ႈႁၼ်ယဝ်ႉၸိုင်ၼႆ ႁဵတ်းၸိူင်ႉႁိုဝ်လႄႈ သမ်ႉတေတတ်းႁဵတ်ႇႁၢၵ်ႈငဝ်ႈလႆႈၼေႃႈ။ ၵေႃႈတေလႆႈသွၵ်ႈႁႃႁဵတ်ႇႁၢၵ်ႈငဝ်ႈ ဢၼ်ၵိူတ်ႇၵႄႇၸဵပ်းတၢႆလႄႈသင် ဢၼ်ၸဵပ်းၵႅၼ်ႇတူင်ႉတွတ်ႇၼၼ်ႉလႄႈသင် ၼၼ်ႉပဵၼ်တုၵ်ႉၶသဵတ်ႈၸႃႇ။ ဢၼ်ငဝ်ႈဢၵျွင်းတုၵ်ႉၶၸိူဝ်းၼၼ်ႉ ပဵၼ်ဢတ်ႉတဝႃႈ တူဝ်ၵဝ်ၸႂ်ၵဝ်ၸဵပ်းၵဝ် ၼႆႉပဵၼ်သမုတယသဵတ်ႈၸႃႇ။ ၵွပ်ႈပိူဝ်ႈႁဵတ်ႇႁၢၵ်ႈငဝ်ႈဢၵျွင်းတူဝ်ၼႆႉ ၵွပ်ႈပိူဝ်ႈၵႂၢမ်းယၢၵ်ႇၶႂ်ႈၶႂ်ႈပဵၼ် ႁဵတ်ႇႁၢၵ်ႈငဝ်ႈဢၵျွင်းသုၶၵေႃႈ ပဵၼ်ဢၼတ်ႉတ ဢမ်ႇၸႂ်ႈတူဝ်ၵဝ်ၸႂ်ၵဝ်ၸဵပ်းၵဝ် ၼႆႉပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ တေႃႇတိုၵ်းသႂ်ႇႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶလူင်။ ပေႃးဝႃႈႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶလူင် ပုတ်းၶၢတ်ႇၵႂႃႇယဝ်ႉ ဢၼ်ၵိူတ်ႇၵႄႇၸဵပ်းတၢႆၵေႃႈဢမ်ႇမီး၊ ဢၼ်ၸဵပ်းမႆႈၶႆႈၼၢဝ် တီႈႁဝ်းၽုတ်းပေႃႇပဵၼ်ယူႇၽွင်းယၢမ်းလဵဝ်ၼႆႉၵေႃႈ တေဢမ်ႇမီး။ ပေႃးဝႃႈ လႃႈ မိူဝ်ႈႁဝ်း တူဝ်ႁဝ်းဢမ်ႇပႆႇတၢႆ ၸႂ်ႁဝ်းတၢႆယဝ်ႉၼႆလႄႈ ႁဝ်းဝႃႈ တူဝ်ႁဝ်းယင်းတိုၵ်ႉမီးယူႇ ၶၼ်ႇထႃႇယင်းတိုၵ်ႉယူႇ ၵိလေႇသႃႇၼႆႉ ၵွႆပႅတ်ႈယဝ်ႉၼႆတႄႉၵေႃႈ ၼၼ်ႉၼႃႇ မၼ်းပဵၼ်ၼိပ်ႉပၢၼ်ႇ ႁွင်ႉဝႃႈ သဢုပတိသေႇသၼိပ်ႉပၢၼ်ႇ။ ပေႃးၶၼ်ႇထႃႇလပ်းၵႂႃႇယဝ်ႉၼႆၵေႃႈ ပဵၼ်ဢၼုပတိသေႇသၼိပ်ႉပၢၼ်ႇ။ ပေႃးယဝ်ႉတူဝ်လီငၢမ်းၵႂႃႇ ပေႃးလႆႈတၢႆ ၸႂ်တၢႆ ဢမ်ႇၵိူတ်ႇ ဢမ်ႇတၢႆႁႂ်ႈပွၵ်ႈယဝ်ႉၼႆၵေႃႈ မၼ်းၵေႃႈႁွတ်ႈၵႂႃႇၸွတ်ႇထိုင်တီႈၼၼ်ႈ။ ၵေႃႈဢဝ်ႁဵတ်ႇႁၢၵ်ႈငဝ်ႈဢၵျွင်းသုၶ တေႃႇတိုၵ်းသႂ်ႇႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶလူင် ၵေႃႈ တီႈဢၼ်ႁဝ်းမႃးၼင်ႈလပ်းတႃယူႇ ၽွင်းယၢမ်းလဵဝ်ၼႆႉ ႁႃယဝ်ႉၵေႃႈ ႁႂ်ႈႁၼ် ႁႂ်ႈႁၼ်သင် ႁႂ်ႈႁၼ်သဵတ်ႈၸႃႇ။ သဵတ်ႈၸႃႇၼၼ်ႉပဵၼ်သင် ပဵၼ်ၸဵပ်း ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၼႆႉ ပဵၼ်တုၵ်ႉၶ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးတီႈရုပ်ႈထၢတ်ႈ။ ဢတ်ႉတဝႃႈပဵၼ်တူဝ်ၵဝ် ဢၼတ်ႉတဝႃႈမၼ်းပဵၼ်ရုပ်ႈထၢတ်ႈ။ ရုပ်ႈထၢတ်ႈတီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးၼႆႉ မၼ်းပဵၼ်တုၵ်ႉၶ သမ်ႇမႃႇတိတ်ႉထိ။ ၶဝ်ႈၵႂႃႇႁၼ်သၽေႃးတီႈရုပ်ႈထၢတ်ႈ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃး ၽွင်းယၢမ်းလဵဝ်ၼႆႉ ပဵၼ်တုၵ်ႉၶ။ တုၵ်ႉၶတီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးတီႈရုပ်ႈထၢတ်ႈၼၼ်ႉ ဢမ်ႇၸႂ်ႈတူဝ်ၵဝ်။ ပေႃးဢတ်ႉတဝႃႈပဵၼ်တူဝ်ၵဝ်ၼႆၵေႃႈ ဢမ်ႇၸႂ်ႈတူဝ်ၵဝ် မၼ်းပဵၼ်ဢၼတ်ႉတ။ ဢၼ်ႁၼ်ယူႇၼၼ်ႉ ဢၼ်ႁူႉၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇၼၼ်ႉ ပဵၼ်ၼၢမ်ႇထၢတ်ႈ။ ဢတ်ႉတသမ်ႉဝႃႈပဵၼ်ၸႂ် ၸႂ်ၵဝ်၊ ဢၼတ်ႉတသမ်ႉဝႃႈဢမ်ႇၸႂ်ႈၵဝ်။ ပဵၼ်ၼၢမ်ႇထၢတ်ႈ လိၼ်ၼမ်ႉလူမ်းၾႆး ဢၼ်သၽေႃးၸဵပ်းၵႅၼ်ႇတူင်ႉတွတ်ႇၼႄသၢၼ်ၼႆႉ ပဵၼ်ထၢတ်ႈလူမ်းၵူၺ်း။ ၸႂ်ၵဝ်ၼႆႉ ဢမ်ႇၸႂ်ႈ။ ဢၼ်ႁူႉဢၼ် ႁွၼ်ႉမႆႈၵတ်းၼၢဝ်ၼၵ်း ႁွၼ်ႉမႆႈၵတ်းၼၢဝ်ၼႆႉ ပဵၼ်ထၢတ်ႈၾႆးၵူၺ်း၊ ဢၼ်ၼၵ်းဝဝ်ဢွၼ်ႇၶႅင်ၼႆႉ ပဵၼ်ထၢတ်ႈလိၼ်ၵူၺ်း၊ ဢၼ်ၸူႉတုမ်ၸပ်းယၢႆႈၸိုမ်းယွတ်ႇၼႆႉ ပဵၼ်ထၢတ်ႈၼမ်ႉၵူၺ်း။ ဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈမႃးၸိူင်ႉၼႆ ဢၼ်ႁူႉၸိူင်ႉၼႆ ပဵၼ်တုၵ်ႉၶ။ ႁၼ်ဝႃႈမၼ်းပဵၼ်တုၵ်ႉၶ ၼႂ်းသမ်ႇမႃႇတိတ်ႉထိ ၶဝ်ၵေႃႈႁၼ်။ သမ်ႇမႃႇသင်ႇၵပ်ႉပ သမ်ႉၵႂႃႇဝူၼ်ႉၸွမ်းဝႃႈ ဢမ်ႇၸႂ်ႈၸႂ်ၵဝ် မၼ်းပဵၼ်ဢၼတ်ႉတ။ တုၵ်ႉၶတီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးတီႈၸႂ်ၼၼ်ႉ ဢမ်ႇၸႂ်ႈၸႂ်ၵဝ် မၼ်းပဵၼ်ဢၼတ်ႉတ။ ၸႂ်ၸဵပ်း ၸႂ်တုၵ်ႉၶ၊ ၸႂ်မီးၸဵပ်း မီးၸဵပ်းပဵၼ်တုၵ်ႉၶ၊ တုၵ်ႉၶဢမ်ႇလႆႈ ဢၼတ်ႉတ။ ၼၼ်ႉၼႃႇ ပဵၼ်ႁဵတ်ႇႁၢၵ်ႈဢဝ်ဢၵျွင်းသုၶ။ ဢတ်ႉတသမ်ႉဝႃႈပဵၼ်ၸႂ်ၵဝ်၊ ဢၼတ်ႉတသမ်ႉဝႃႈဢမ်ႇၸႂ်ႈၸႂ်ၵဝ်ၼၼ်ႉၵူၺ်း။ ၵေႃႈၼႂ်းဝေႇတၼႃႇထၢတ်ႈ ဢၼ်ႁပ်ႉၼႆႉ ႁွင်ႉဝႃႈဝေႇတၼႃႇၼႆႉ ပဵၼ်တူဝ်ႁပ်ႉ၊ ဢၼ်ဝႃႈၵဝ်ၸဵပ်း ၸဵပ်းၵဝ်ၼၼ်ႉၼႃႇ ၼႆႉပဵၼ်ဝေႇတၼႃႇ။ ၵဝ်ၸဵပ်းၼႃႇ ၸဵပ်းၼႆႉပဵၼ်ၵဝ် ၵဝ်ၼႆႉပဵၼ်ၸဵပ်းၼႆႉ ၼႆႉပဵၼ်တူဝ်ဝေႇတၼႃႇ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး။ ဢတ်ႉတသမ်ႉဝႃႈပဵၼ်ၵဝ်ၸဵပ်း ဢၼတ်ႉတသမ်ႉဝႃႈဢမ်ႇၸႂ်ႈၵဝ်ၸဵပ်း။ ဢၼ်သၽေႃးၸဵပ်းၵႅၼ်ႇတူင်ႉတွတ်ႇၼႄသၢၼ် တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးတီႈဝေႇတၼႃႇၼၼ်ႉ ဢမ်ႇၶႂ်ႈလႆႈၵေႃႈ တိုၼ်းတေလႆႈယူႇ ဢမ်ႇပူၼ်ႉလႆႈၼင်ႇၵဝ်ႇ။ ပၢႆႈၵိူဝ်ႇၵေႃႈ မိူဝ်ႈႁဝ်းပၢႆႈလႆႈတႄႉ ပၢႆႈလႆႈၼင်ႇၵဝ်ႇ။ ဝၼ်းၼိုင်ႈၸဝ်ႉၸဝ်ႉမႃး ႁဝ်းဢမ်ႇပၢႆႈလႆႈၼႆ ႁဝ်းၵေႃႈတေၺႃးၼင်ႇၵဝ်ႇ။ ၸွင်ႇတေဝႃႈ ၽိုၵ်းယွမ်းႁပ်ႉႁႂ်ႈမၼ်းလႆႈ။ ပေႃးမၼ်းၽုတ်းပေႃႇၵိူတ်ႇၶိုၼ်ႈမႃးၵမ်းလႂ် ဢၼ်တေႁပ်ႉဢဝ်ၼၼ်ႉ ပဵၼ်ဝေႇတၼႃႇထၢတ်ႈ။ မိူဝ်ႈဝေႇတၼႃႇထၢတ်ႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးၸိူင်ႉၼၼ် ၼၼ်ႉပဵၼ်တုၵ်ႉၶၼႃႇ။ တုၵ်ႉၶတီႈမၼ်းၽုတ်းပေႃႇၵိူတ်ႇၶိုၼ်ႈတီႈဝေႇတၼႃႇၼၼ်ႉ ဢမ်ႇၸႂ်ႈၵဝ်ၸဵပ်း၊ ၸဵပ်းၼႆႉဢမ်ႇၸႂ်ႈၵဝ် ပဵၼ်ဢၼတ်ႉတ။ ၸဵပ်းၼၼ်ႉပဵၼ်တုၵ်ႉၶ၊ တုၵ်ႉၶၼႆႉဢမ်ႇဝႃႈလႆႈ ဢၼတ်ႉတ။ ၵဝ်ၸဵပ်းၼႃႇ ၵဝ်ၼၼ်ႉမီး ၸဵပ်းၼႆႉမီး ၸဵပ်းပဵၼ်တုၵ်ႉၶ၊ တုၵ်ႉၶဢမ်ႇဝႃႈလႆႈ ဢၼတ်ႉတ။ ပွင်ႇဝႃႈ ထမ်းမီးႁၼ် ထမ်းၸႂ်ႁူႉ၊ တူဝ်ၸႂ်ၸဵပ်းပဵၼ်တုၵ်ႉၶမီးယူႇႁၼ် ထမ်းၸႂ်ႁူႉ ႁူႉဝႃႈတုၵ်ႉၶတီႈမၼ်းၽုတ်းပေႃႇၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်းၼၼ်ႉ မၼ်းဢမ်ႇၸႂ်ႈတူဝ်ၵဝ် မၼ်းဢမ်ႇၸႂ်ႈၸႂ်ၵဝ် မၼ်းဢမ်ႇၸႂ်ႈၸဵပ်းၵဝ် ပဵၼ်ဢၼတ်ႉတ။ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ႁၼ်သင်ႁၼ်ၸဵပ်း ႁူႉသင်ႁူႉၸဵပ်း ယွမ်းႁပ်ႉသင်ယွမ်းႁပ်ႉၸဵပ်း ဝၢင်းသင်ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်သင်ႁၼ်တုၵ်ႉၶ ႁူႉသင်ႁူႉတုၵ်ႉၶ ယွမ်းႁပ်ႉသင်ယွမ်းႁပ်ႉတုၵ်ႉၶ ဝၢင်းသင်ဝၢင်းတုၵ်ႉၶ မၼ်းပဵၼ်ဢၼတ်ႉတ။ တေလႆႈဝၢင်းတီႈလႂ် တေလႆႈႁူႉတီႈလႂ် တေလႆႈဝၢင်းတီႈၸႂ်။ ဢၼ်လႂ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆၵေႃႈ ဝၢင်းတီႈၸႂ်သိုဝ်ႈသိုဝ်ႈၵၢင်ၵၢင်၊ ယႃႇပေၸွမ်းတၢင်းတႂ်ႈ ယႃႇပေၶိုၼ်ႈတၢင်းၼိူဝ်၊ ယူႇၵၢင်ၵၢင်ၼႆလႄႈ ၵႂႃႇတိၵ်းတိၵ်း။ မၼ်းၽုတ်းပေႃႇၵိူတ်ႇၶိုၼ်ႈမႃးပဵၼ်ၸိူင်ႉႁိုဝ်ၵေႃႈယဝ်ႉ ယႃႇၸွမ်းမၼ်း။ ပေႃးၸူမ်လူင်းတၢင်းတႂ်ႈၼႆ ပွင်ႇဝႃႈႁဝ်းၸွမ်းမၼ်းၼႆ၊ ပေႃးၶိုၼ်ႈတၢင်းၼိူဝ်ၼႆ ႁဝ်းသမ်ႉဢဝ်ၵႂႃႇၸႂ်ႁဝ်းၵႂႃႇဝႆႉတီႈၼိုင်ႈတီႈၼိုင်ႈ ဢမ်ႇလႆႈ။ တေလႆႈဢဝ်ၵႂႃႇၵၢင်ၵၢင်ၼႆ ၼႆၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း။ ၶၢဝ်းယၢမ်းႁိုင် ယႃႇပေဝႃႈၽႂ်းၼႃႇ ယႃႇပေဝႃႈထိူင်းၼႃႇ၊ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇၼႆ။ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။